ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်း ပၼ်ႁႅင်းသဵင် တီႈႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ယူႇလီၵိၼ်ဝၢၼ် ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းယူႇၶႃႈၼေႃႈ။ မႃးႁူပ်ႉထူပ်းၵၼ် မိူဝ်ႈၼႆႉ မႅၼ်ႈၼႂ်းဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2023 ၼႆၶႃႈဢေႃႈ။ ႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ် ၶၢဝ်ႇၶိုၵ်ႉတွၼ်း ယၢမ်းဝၢႆးဝၼ်း ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် လႄႈတင်း ပီႈၸၢႆးသႅင်ယွတ်ႈႁဝ်းၶႃႈ ၼႆၶႃႈဢေႃႈ။ တေမႃးႁၢႆးငၢၼ်းၶၢဝ်ႇၼႄၵႂႃႇ တေမႃးႁၢႆးငၢၼ်းၶၢဝ်ႇပၼ်ၵႂႃႇ တီႈပီႈၼွင်ႉၶဝ်ၶႃႈ လႆႈႁပ်ႉထွမ်ႇငိၼ်းၶၢဝ်ႇၶိုၵ်ႉတွၼ်း တီႈၼႂ်းဝၼ်းမိူဝ်ႈၼႆႉ ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ပေႃးၸိူင်ႉၼၼ် ႁဝ်းၶႃႈ ဢွၼ်ၵၼ်ၵႂႃႇ တုင်းတၵ်ႉ ပီႈၸၢႆးသႅင်ယွတ်ႈသေၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း ႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈၶႃႈ တင်းသဵင်ႈလႄႈ ယဝ်ႉၵေႃႈ မႂ်ႇသုင်ပႃး ၼွင်ႉငိုၼ်းႁွမ်ၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၸွမ်းၼင်ႇဝႃႈၶႃႈၼေႃႈ ၵူႈဝၼ်းဝၼ်းၵေႃႈ ႁဝ်းၶႃႈတေမီးလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈလႄႈသင် ယဝ်ႉၵေႃႈ လၢႆးၵၢၼ်ၶၢဝ်ႇၶိုၵ်ႉတွၼ်း ၼႆၶႃႈၼေႃႈ။ မိူဝ်ႈလဵဝ်ၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမႃးႁူပ်ႉၵၼ် တီႈၼႂ်းလၢႆးၵၢၼ် ၶၢဝ်ႇၶိုၵ်ႉတွၼ်းႁဝ်း ၼႆၶႃႈ။ ဢေႃႈ ၵေႃႈ ႁၢင်ႈႁႅၼ်းမႃး လၢႆလၢႆႁူဝ်ၶႃႈၼေႃႈ။ ဢေႃႈၶႃႈ။ ၼႆၵေႃႈ ယူႇတီႈၼွင်ႉငိုၼ်းႁွမ်ၶႃႈလူး ၼႆလႄႈ ႁၢင်ႈႁႅၼ်းမႃးသင်ၽွင်ႈၼႆ ႁႂ်ႈၼွင်ႉတႄႇႁူဝ်မၼ်းၵႂႃႇၶႃႈၼေႃႈ။ ဢေႃႈၶႃႈ။ ၵမ်းဢွၼ်တၢင်းသုတ်းတႄႉၵေႃႈ တေပဵၼ်ၶၢဝ်ႇၼႂ်းမိူင်းၶႃႈၼေႃႈ။ တေဢွၼ်ပီႈၼွင်ႉၶဝ်ၶႃႈ မႃးထွမ်ႇငိၼ်းၶၢဝ်ႇၼႂ်းမိူင်းဢွၼ်တၢင်းၶႃႈဢေႃႈ။ တေပဵၼ်ၶၢဝ်ႇလွင်ႈ လုမ်းတြႃးသိုၵ်းမၢၼ်ႈ ပၼ်တၢမ်ႇၶွၵ်ႈ ၸွမ်သိုၵ်းၸူဝ်းထုတ်ႉ ၼႆၶႃႈဢေႃႈ။ ပၼ်တၢမ်ႇၶွၵ်ႈ 5 ပီ ၼႆၶႃႈၼေႃႈ။ လူၺ်ႈလွင်ႈၵိၼ်သုၵ်းၵိၼ်လၢပ်ႈ ၼႆၶႃႈဢေႃႈ။ ယွၼ်ႉၸႂ်ႉတိုဝ်းဢႃႇၼႃႇ ဢမ်ႇမႅၼ်ႈတီႈ မီးလွင်ႈၵိၼ်သုၵ်းၵိၼ်လၢပ်ႈၼႆသေ ၸွမ်သိုၵ်းၸူဝ်းထုတ်ႉ ၽွင်းလူင်ၾၢႆႇၼႂ်းမိူင်း တႂ်ႈၸုမ်းၶွင်ႇသီႇသိုၵ်းမၢၼ်ႈၼၼ်ႉ ၺႃးလုမ်းတႅပ်းတတ်းတြႃးသိုၵ်း ပၼ်တၢမ်ႇၶွၵ်ႈ 5 ပီ ၼႆၶႃႈဢေႃႈ။ ၾၢႆႇသိုၵ်းမၢၼ်ႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ၼင်ႇၼႆၶႃႈဢေႃႈ။ ဢေႃႈၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၽွင်းၸွမ်သိုၵ်းၸူဝ်းထုတ်ႉ ႁႃပုၼ်ႈၽွၼ်းပဵၼ်ၽွင်းလူင် ၾၢႆႇၼႂ်းမိူင်းယူႇၼၼ်ႉၼႆၶႃႈ မၼ်းၸၢႆးၸႂ်ႉတိုဝ်းဢမ်ႇၼၢတ်ႈၽိတ်းတီႈ ၵိၼ်သုၵ်းၵိၼ်လၢပ်ႈလႄႈ ၸွႆႈထႅမ်ပၼ်ၶွမ်ႇပၼီႇ ဢၼ်မႃးယွၼ်းတၢင်းၸွႆႈထႅမ် တီႈၼႂ်းၶၵ်ႉတွၼ်ႈၵၢၼ်ငၢၼ်း ႁဵတ်းဢွၵ်ႇပၼ်ဝႂ်ၶၢမ်ႈမိူင်း လူၺ်ႈပၵ်းပိူင် Green Channel ၼၼ်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ငိုၼ်းၵွင်ၵၢင် လွင်ႈယူႇငၢႆႈလူမ်ၸႂ် တွၼ်ႈတႃႇၽူႈႁပ်ႉၵၢၼ် တီႈႁွင်ႈၵၢၼ်ၽွင်းလူင်ၾၢႆႇၼႂ်းမိူင်းၼၼ်ႉၵေႃႈ ဢမ်ႇၵူတ်ႇထတ်းၵုမ်းထိင်းပၼ် ၸွမ်းၼင်ႇပၵ်းပိူင်ၾၢႆႇၵၢၼ်ငိုၼ်းမီးဝႆႉၼႆၶႃႈ။ ၵွပ်ႈၼၼ်လႄႈ ၸွမ်းၼင်ႇပၵ်းပိူင်မၢႆမီႈ ဢၼ်ၵဵဝ်ႇၶွင်ႈၼၼ်ႉသေ ယူႇတီႈလုမ်းတြႃးသိုၵ်း ၸင်ႇလႆႈပၼ်တၢမ်ႇၶွၵ်ႈၵႂႃႇ 5 ပီၼႆၶႃႈဢေႃႈ။ ၽူႈၸိူဝ်းဢၼ်ၵဵဝ်ႇၶွင်ႈပႃး တီႈၼႂ်းလွင်ႈၼႆႉၵေႃႈ ယူႇတီႈလုမ်းတြႃးၸႄႈမိူင်း လႄႈ ၾၢႆႇၽူႈမီးပုၼ်ႈၽွၼ်း ၾၢႆႇပလိၵ်ႈၶဝ် တေသိုပ်ႇဢဝ်လွင်ႈၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ပလိၵ်ႈမီးဝႆႉၼၼ်ႉၼႆၶႃႈဢေႃႈ။ ၸွမ်သိုၵ်းၸူဝ်းထုတ်ႉၼႆႉ ႁပ်ႉပုၼ်ႈၽွၼ်းပဵၼ်ၽွင်းလူင်ၾၢႆႇၼႂ်းမိူင်းမႃး ၸဵမ်မိူဝ်ႈပၢၼ်ၸွမ်ၸိုင်ႈ ဢူးဝိၼ်းမိၼ်ႉ လူင်ပွင်ၸိုင်ႈၼူၵ်ႉယုင်း NLD ၽွင်းငမ်းဝၢၼ်ႈမိူင်းၼၼ်ႉၼႆၶႃႈဢေႃႈ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၵေႃႈ မီးမၼ်းၸၢႆးၵေႃႉလဵဝ် သိုပ်ႇပဵၼ်ၽွင်းလူင်ၾၢႆႇၼႂ်းမိူင်းထႅင်ႈ 2 ပီၼႆၶႃႈ။ တေႃႇပေႃးထိုင်ၺႃးသိုၵ်းမၢၼ်ႈ မၢပ်ႇမႂ်ပၼ်တူတ်ႈတၢမ်ႇၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈလိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ ၸွမ်သိုၵ်း မူဝ်းမိၼ်းထုၼ်း လႄႈ တင်း ၵႅမ်ၸွမ်ႁၢၼ် ယၢၼ်ႇၼွင်သူဝ်း ၼႆၶႃႈဢေႃႈ။ ၼႆႉၵေႃႈ လႆႈထုၵ်ႇလုမ်းတြႃးသိုၵ်းမၢၼ်ႈ ပၼ်တၢမ်ႇၶွၵ်ႈ 20 ပီၼႆၶႃႈ။ လူၺ်ႈလွင်ႈၵိၼ်သုၵ်းၵိၼ်လၢပ်ႈၼႆႉမိူၼ်ၵၼ်ၼႆၶႃႈဢေႃႈ။ ၼႆႉတႄႉပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈ ယူႇတီႈလုမ်းတြႃးသိုၵ်းမၢၼ်ႈ လႄႈ ပၼ်တၢမ်ႇၶွၵ်ႈ ဢၼ်ပဵၼ်ၸွမ်သိုၵ်းၸူဝ်းထုတ်ႉၼႆၶႃႈၼေႃႈ ပၼ်တၢမ်ႇၶွၵ်ႈ 5 ပီ လူၺ်ႈၶေႃႈမၢပ်ႇၼႂ် လူၺ်ႈဢဝ်လွင်ႈဝႃႈ ၵိၼ်သုၵ်းၵိၼ်လၢပ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၼႂ်းသိုၵ်းၶဝ်ၶိုၼ်းၼၼ်ႉၶႃႈၼေႃႈ မီးပၼ်ႁႃၸိူင်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ယူႇတီႈတၢင်းလႂ်သေထွမ်ႇယူႇၼႆၵေႃႈ ယႃႇပေလိုမ်းတွင်ႈတၵ်ႉမႃးၶႃႈၼႃႈ။ သင်ဝႃႈသဵင်ႁဝ်းၶႃႈ ပီႈၼွင်ႉ ဢမ်ႇၸႅင်ႈလီႁႃႉ ဢမ်ႇပေႃးဢူဝ်ႇၶေႇလီႁႃႉၼႆၵေႃႈ လၢတ်ႈမႃးၶႃႈၼေႃႈ။ ယဝ်ႉၵေႃႈ ယူႇတီႈဝၢၼ်ႈလႂ်ဝဵင်းလႂ် ယဝ်ႉၵေႃႈ ပိုၼ်ႉတီႈႁဝ်းလူး ပဵၼ်ႁိုဝ်ၽွင်ႈ မီးႁိုဝ်ၽွင်ႈ ဢၼ်ၼႆႉၵေႃႈ ယႃႇပေလိုမ်းလၢတ်ႈမႃးတီႈၼႆႈၵမ်းလဵဝ်ၼၼ်ႉၶႃႈၼေႃႈ။ ႁဝ်းၶႃႈတေၸၢင်ႈလႆႈဢဝ်မႃးလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ တၢင်ႇတီႈသီႇလႅၼ်ၶႃႈၼေႃႈ လႆႈႁူႉၸွမ်းၵၼ်ၼၼ်ႉၶႃႈၼႃႈၼေႃႈ။ ဢေႃႈၶႃႈ ၼႆ ပေႃးၼၼ် ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉၶႃႈ လႅပ်ႈတေငိၼ်းၵၼ်ယူႇ ၵူႈတီႈၵူႈလႅၼ်ၶႃႈၼေႃႈ။ ဢၼ်ဝႃႈ ၶူဝ်လူင်ၼမ်ႉသိမ် တီႈဝဵင်းသီႇပေႃႉၼၼ်ႉ ၵူၼ်ႇပင်းယဝ်ႉၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ပေႃးမႃးတူၺ်းၼႆ ၸဵမ်မိူဝ်ႈဝႃးၶႃႈၼေႃႈ မိူဝ်ႈဝႃးၵၢင်ၼႂ်ၵေႃႈၼႆ ယူႇတီႈသိုၵ်း TNLA ၶဝ်ၶႃႈၼေႃႈ ၵေႃႈလႆႈႁၢင်ႈၵၢင်မၢၵ်ႇဝႆႉၼၼ်ႉၶႃႈၼႃႈၼေႃႈ။ မိူဝ်ႈၼႆႉမႃး ထိုင်မႃးမိူဝ်ႈၼႆႉ ယၢမ်းၵၢင်ၼႂ်ထႅင်ႈၶႃႈ။ ဢၼ်မိူဝ်ႈဝႃးတႄႉၵေႃႈ ၶူဝ်ၼႆႉ ပႆႇပေႃးၵွႆလီၼၼ်ႉၶႃႈၼေႃႈ တိုၵ်ႉမီးႁွႆးၸတ်းႁွႆးတႅၵ်ႇဝႆႉၼႆ။ မိူဝ်ႈၼႆႉတႄႉၵေႃႈ တေလႆႈဝႃႈပဵၼ်ဢၼ်ၵူၼ်ႇပင်းမူတ်းယဝ်ႉၼၼ်ႉၶႃႈၼႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 11 ပီ 2023 ယၢမ်းၵၢင်ၼႂ် ၶူဝ်လူင်ၼမ်ႉသိမ် ႁိုဝ်ဢမ်ႇၼၼ်ၵေႃႈ ၶူဝ်ၸိၼ်ႇတီႇ ဢၼ်မီးၼႂ်းၵႄႈသီႇပေႃႉ ၵျွၵ်ႉမႄး ၼႂ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ထုၵ်ႇသိုၵ်းတဢၢင်း TNLA ဢဝ်မၢၵ်ႇပွႆႇယႃႉၵွႆ လူႉၵူၼ်ႇပင်းမူတ်းယဝ်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် ၶူဝ်လူင်ၼမ်ႉသိမ်ၼႆႉ ထုၵ်ႇၵူၼ်ႇပင်းၵႂႃႇမူတ်းၼႆၶႃႈ။ မိူဝ်ႈဝႃး သိုၵ်းလွႆၶဝ် ၶျွတ်ႉမၢၵ်ႇသေ မၼ်းဢမ်ႇတႅၵ်ႇမူတ်း၊ ၵမ်းၼႆႉ ၶဝ်ဢဝ်ပႅတ်ႉထရီႇမႃးၶျွတ်ႉထႅင်ႈသေ ၶူဝ်ၼႆႉၸင်ႇပုတ်းတူၵ်းၵႂႃႇၶႃႈယဝ်ႉ။ ၵူၼ်းမိူင်းတႄႉ ဢမ်ႇၸၢင်ႈၵႂႃႇမႃးယဝ်ႉၶႃႈၼႆၶႃႈ။ မိူဝ်ႈဝႃး ဝၼ်းထီႉ 12 ယၢမ်းၵၢင်ၼႂ် 4 မူင်းၶိုင်ႈ သိုၵ်းတဢၢင်း TNLA မႃးပွႆႇမၢၵ်ႇသႂ်ႇၵမ်းၼိုင်ႈ တီႈၶူဝ်ၼမ်ႉသိမ်ၼႆႉ ယွၼ်ႉပႆႇၵူၼ်ႇပင်းမူတ်းလႄႈ မိူဝ်ႈၼႆႉ ယၢမ်းၵၢင်ၼႂ် ၶိုၼ်းသိုပ်ႇၶျွတ်ႉမၢၵ်ႇထႅင်ႈလႄႈ ၶူဝ်ၼႆႉၸင်ႇၵူၼ်ႇပင်းၼႆယဝ်ႉ။ ယဝ်ႉၵေႃႈ တီႈတပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးတီႈၶူဝ်ၼႆႉ ထုၵ်ႇသိုၵ်း TNLA ၶဝ်လူမ်ႇယိုဝ်းထႅင်ႈသေဢမ်ႇၵႃး ပၢႆဢဝ်ၾႆးၸုတ်ႇၽဝ်ပႃးထႅင်ႈၼႆဢေႃႈ။ ၶူဝ်ၼမ်ႉသိမ်ၼႆႉ ၵၢႆႇၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်ဝဵင်းလိူဝ်ႇ လႃႈသဵဝ်ႈ မူႇၸေႊ သင်ဝႃႈၶူဝ်ၵူၼ်ႇပင်းလူႉၵွႆၵႂႃႇၼႆၸိုင် ႁဵတ်းႁႂ်ႈၵႃးတၢင်ႇၶူဝ်းၵူၼ်ႇ ၵႃးတၢင်ႇၵူၼ်း ဢမ်ႇၸၢင်ႈတႆႇၶူဝ်ၵႂႃႇမႃးၼႆၶႃႈ။ ဢၼ်ၼႆႉၵေႃႈ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 ပီ 2023 ပူၼ်ႉမႃးၼၼ်ႉၵေႃႈ တီႈၶူဝ်ၶဝ်ႈဢွၵ်ႇဝဵင်းသႅၼ်ဝီၼႆႉၵေႃႈ ထုၵ်ႇယႃႉၵူၼ်ႇပင်းပႅတ်ႈ ႁၢၼ်ႉတေႃႇထိုင်ယၢမ်းလဵဝ် ႁဵတ်းႁႂ်ႈၵူၼ်းမိူင်း လူတ်ႉၵႃး ဢမ်ႇၸၢင်ႈတႆႇၵႂႃႇမႃးမိူၼ်ၵၼ်ၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 ပီ 2023 ယၢမ်းၵၢင်ၼႂ် ၶူဝ်လူင်ဢၼ်လုၵ်ႉတၢင်းၵုၼ်လူင် ႁူဝ်ပၢင်ႇ ၵၢႆႇၸူးၵၼ်ဝႆႉၼၼ်ႉၵေႃႈ ထုၵ်ႇယႃႉလႅဝ်မိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်းၼႆၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၸွမ်းသဵၼ်ႈတၢင်းသၢႆတၢင်းလႂ် ၸိူင်ႉၼႆၼႆ ထုၵ်ႇႁဵတ်းႁၢႆႉ ႁဵတ်းႁႂ်ႈၵူၼ်းမိူင်း ပေႃးဢမ်ႇၸၢင်ႈၵႂႃႇမႃးလႆႈၼၼ်ႉၶႃႈၼေႃႈ။ ၸႂ်ႈၶႃႈဢေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းလႆႈထူပ်းတၢင်းယၢပ်ႇၼႆၶႃႈၼေႃႈ ၶူဝ်တီႈၼိုင်ႈယဝ်ႉတီႈၼိုင်ႈ ၵွႆၵႂႃႇၼႆၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈၶိုၼ်းမႃးတူၺ်း ၶၢဝ်ႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၼႆႉတႄႉၵေႃႈ ပဵၼ်ၶၢဝ်ႇသိုၵ်းမၢၼ်ႈပိုၼ်ၽၢဝ်ႇ ၸႂ်ႉတိုဝ်းမႃႇသျႄႇလေႃး ၼႂ်းပႅတ်ႇၸႄႈဝဵင်း မိူင်းတႆးပွတ်းႁွင်ႇၼႆၶႃႈဢေႃႈ။ ပႅတ်ႇၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇ မိူၼ်ၼင်ႇ ၸႄႈဝဵင်းၵူတ်ႉၶၢႆ၊ ၸႄႈဝဵင်းၵုၼ်လူင်၊ ၸႄႈဝဵင်းၼမ်ႉၶမ်း၊ ၸႄႈဝဵင်းမူႇၸေႊ၊ ၸႄႈဝဵင်းလႃႈသဵဝ်ႈ လႄႈ ၸႄႈဝဵင်းသႅၼ်ဝီ ၸိူဝ်းၼႆႉ ၽူႈၵွၼ်းတိူင်း ယမခ ၸဵင်ႇႁွင်ႇဝၼ်းဢွၵ်ႇ ၸႂ်ႉတိုဝ်းဢႃႇၼႃႇၽွင်းငမ်းပိူင်သိုၵ်း ၵုမ်းၵမ်လႆႈၵမ်းသိုဝ်ႈၼႆၶႃႈဢေႃႈ။ ယဝ်ႉၵေႃႈ မိူၼ်ၼင်ႇ ၼႂ်းၸႄႈဝဵင်းလဝ်ႉၵၢႆႇ လႄႈ ၵုင်းၸၢင်ႉ ဢၼ်မီးၼႂ်းၼႃႈလိၼ်သိုၵ်းၵူဝ်းၵၢင်ႉၼၼ်ႉသမ်ႉ ၽူႈၵွၼ်းၾၢႆႇဢုပ်ႉပိူင်ႇၼႂ်းပိုၼ်ႉတီႈ မီးဢႃႇၼႃႇၸႂ်ႉတိုဝ်း ပိူင်ၽွင်းငမ်းပိူင်သိုၵ်းၼႆႉ လႆႈၵမ်းသိုဝ်ႈၼႆၶႃႈဢေႃႈ။ ၼႂ်းပႅတ်ႇၸႄႈဝဵင်း ဢၼ်ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ၸႂ်ႉတိုဝ်းပိူင်သိုၵ်းၽွင်းငမ်းၼၼ်ႉ မိူၼ်ၼင်ႇ ၸႄႈဝဵင်းၵုၼ်လူင်၊ ၸႄႈဝဵင်းၼမ်ႉၶမ်း လႄႈတင်း ၸႄႈဝဵင်းသႅၼ်ဝီ ၸိူဝ်းၼႆႉတႄႉ ယူႇတီႈၸုမ်းဢူၺ်းလီသၢမ်ၸုမ်းသမ်ႉ ပိုၼ်ၽၢဝ်ႇပဵၼ်တၢင်းၵၢၼ် မိူဝ်ႈဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇၼၼ်ႉဝႃႈ ယူႇတႂ်ႈၸုမ်းၶဝ်ၵုမ်းၵမ်ဝႆႉယဝ်ႉၼႆၶႃႈၼေႃႈ ၼႂ်းၸႄႈဝဵင်းသၢမ်ၸႄႈဝဵင်းၼႆႉၶႃႈဢေႃႈ။ မိူၼ်ၼင်ႇၼႂ်းၸႄႈဝဵင်းၵူတ်ႉၶၢႆတႄႉ ပၢင်တိုၵ်းဢမ်ႇပဵၼ်သေတႃႉၵေႃႈ ၵူၼ်းမိူင်းပိုၼ်ႉတီႈသမ်ႉ ဢွၼ်ၵၼ်မႆႈၸႂ် သင်ဝႃႈပၢင်တိုၵ်းပဵၼ်မႃးၼႆ တေပၢႆႈၵႂႃႇတၢင်းလႃႈသဵဝ်ႈၵေႃႈဢမ်ႇၸၢင်ႈ ပၢႆႈၶိုၼ်ႈၵႂႃႇတၢင်းမူႇၸေႊၵေႃႈဢမ်ႇၸၢင်ႈၼႆၶႃႈဢေႃႈ။ ထႅင်ႈလွင်ႈၼိုင်ႈၵေႃႈ ၵူၼ်းပၢႆႈၽေးသိုၵ်းသႅၼ်ဝီၵေႃႈ သမ်ႉမႃးမီးယူႇတီႈၼႂ်းဝဵင်းၵူတ်ႉၶၢႆၼႆၶႃႈ။ ၵွပ်ႈၼၼ်လႄႈ ၵူၼ်းပိုၼ်ႉတီႈၼႂ်းၸႄႈဝဵင်းၵူတ်ႉၶၢႆတႄႉၵေႃႈ ယၢမ်းတေႃႈလဵဝ် ပၢင်တိုၵ်းပႆႇပဵၼ်ႁႄတႃႉၵေႃႈ ဢွၼ်ၵၼ်မႆႈၸႂ်ဝႃႈ ၵူဝ်သဵၼ်ႈတၢင်းသၢႆတၢင်း ၵပ်းသိုပ်ႇၵႂႃႇၸူးဝဵင်းၼိုင်ႈဝဵင်းၼိုင်ႈ ၸိူင်ႉၼၼ် ၶၢတ်ႇၵွႆလႄႈ ၵႂႃႇမႃးဢမ်ႇလႆႈ ယဝ်ႉၵေႃႈ ၵူဝ်ၶဝ်ႈၼမ်ႉတၢင်းၵိၼ်ဝႃႈ ၸိူင်ႉၼႆ ၶၢတ်ႇၵႂႃႇၼႆၶႃႈဢေႃႈ။ ဢွၼ်ၵၼ်မႆႈၸႂ်ၼႆၶႃႈ။ ၼႂ်းၸႄႈဝဵင်းဢၼ်ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇၸႂ်ႉတိုဝ်း ပိူင်ၽွင်းငမ်းသိုၵ်းဝႆႉၼၼ်ႉ ၽူႈၵွၼ်းတိူင်း ယမခ လႄႈ ၽူႈၵွၼ်းၽၢႆႇဢုပ်ႉပိူင်ႇ တီႈၼႂ်းပိုၼ်ႉတီႈၶႃႈၼေႃႈ မီးဢႃႇၼႃႇၶိုင်ပွင်ႁဵတ်းသၢင်ႈ မိူၼ်ၼင်ႇၽၢႆႇဢုပ်ႉပိူင်ႇလႄႈသင် ၽၢႆႇလုမ်းတႅပ်းတတ်းတြႃးသိုၵ်း ၸိူဝ်းၼႆႉလႄႈသင် မီးဢႃႇၼႃႇၸတ်းလႆႈၵမ်းသိုဝ်ႈၼႆၶႃႈဢေႃႈ။ လိူဝ်ၼၼ်ႉ မိူၼ်ၼင်ႇငဝ်းလၢႆးဢၼ်ပဵၼ်မီးယူႇၼႂ်းၸႄႈဝဵင်း ဢၼ်ထုၵ်ႇၸႂ်ႉတိုဝ်းမႃႇသျႄႇလေႃးၸိူဝ်းၼၼ်ႉၵေႃႈ ငဝ်းလၢႆးပဵၼ်ႁိုဝ်ၼႆၵေႃႈ တေလႆႈႁၢႆးငၢၼ်းထိုင်တီႈ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ၵမ်းသိုဝ်ႈ ဝႃႈၼႆၶႃႈဢေႃႈ။ ၼႆႉၵေႃႈ ၶၢဝ်ႇ BBC ႁၢႆးငၢၼ်းဝႆႉၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၼႂ်းမိူင်းတႆးပွတ်းႁွင်ႇ ၼႂ်းပႅတ်ႇၸႄႈဝဵင်း ဢၼ်ႁဝ်းၶႃႈလၢတ်ႈမႃး ထုၵ်ႇပိုၼ်ၽၢဝ်ႇၸႂ်ႉတိုဝ်းမႃႇသျႄႇလေႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းမႃးထႅင်ႈလွင်ႈၼိုင်ႈယဝ်ႉၶႃႈၼေႃႈ။ ဢေႃႈၶႃႈ ပေႃးၶႃႈမႃးတူၺ်းၼႆ မိူၼ်ၸိူင်ႉဝႃႈ ၽၢႆႇသိုၵ်းၶဝ်ပိုၼ်ၽၢဝ်ႇ မိူၼ်ၸိူင်ႉတီႈၽွင်းငမ်းႁႃႉ တေႁဵတ်းမႃႇသျႄႇလေႃးႁႃႉ ၸိူဝ်းၼႆႉၼႆၵေႃႈ ၵူၼ်းမိူင်းၼႆႉ ၼႂ်းၵႄႈၼႆႉၶႃႈ ၵူၼ်းမိူင်းဢၼ်တေယၢပ်ႇသေပိူၼ်ႈၼၼ်ႉၶႃႈၼေႃႈ တေဝႃႈလႃႇ တေယူႇတေၵိၼ်ၸိူင်ႉႁိုဝ်ၼႆ ဢွၼ်ၵၼ်ဝူၼ်ႉၵႂၢင်ႈလူင်ဝႆႉၼၼ်ႉၶႃႈၼေႃႈ။ တေႃႈၼင်ႇ ယူႇၼႂ်းႁိူၼ်းတူဝ်ၸဝ်ႈၵဝ်ႇဝႆႉၵေႃႈ မၼ်းမီးလွင်ႈႁူမ်ႇလူမ်ႈယဝ်ႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ဢၼ်လီမႆႈၸႂ် တွၼ်ႈတႃႇပီႈၼွင်ႉပွတ်းႁွင်ႇၶဝ်တႄႉတႄႉၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼႆ ပေႃးၼၼ် ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ မိူဝ်ႈဝႃးယၢမ်းၵၢင်ၶမ်ႈၶႃႈၼေႃႈ သိုၵ်းမၢၼ်ႈယိုတ်းမိူင်း တီႈတပ်ႉသၶၢၼ်းတိတ်ႉၼၼ်ႉ ယိုဝ်းမၢၵ်ႇလူင်သႂ်ႇ ၼႂ်းဝဵင်းၼမ်ႉၶမ်းထႅင်ႈ တႅၵ်ႇတိူဝ်ႉသႂ်ႇ ႁူင်းႁေႃပတမျႃး ထုၵ်ႇၾႆးမႆႈၼႆၶႃႈ။ ဢၼ်မီးၽၢႆႇလင်ႁူင်းပလိၵ်ႈမၢၼ်ႈ ၼႂ်းဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းၼမ်ႉၶမ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်မၢၵ်ႇလူင်မႃးတူၵ်းသႂ်ႇၶႃႈဢေႃႈ တႅၵ်ႇတိူဝ်ႉသႂ်ႇတီႈႁူင်းႁေႃပတမျႃးၼၼ်ႉ ထုၵ်ႇၾႆးမႆႈ။ ယၢမ်းလဵဝ် လူတ်ႉၶႄၾႆးသွင်လမ်း ၵႂႃႇႁူတ်းၾႆးမွတ်ႇယဝ်ႉၶႃႈ။ ၼႂ်းဝၼ်းသွင်ဝၼ်းမႃးၼႆႉ မၢၵ်ႇလူင်ဢၼ်ၶဝ်ယိုဝ်းမႃးၼႆႉ ပေႃးမႃးတူၵ်းသႂ်ႇႁိူၼ်းၼႆ လုၵ်ႉပဵၼ်ၾႆးၵမ်းလဵဝ်ၶႃႈၼႄႈ။ တေပဵၼ်မၢၵ်ႇမဵဝ်းႁိုဝ်တႄႉ ဢမ်ႇႁူႉၶႃႈ ဢၼ်ၶဝ်ယိုဝ်းမႃးၼႆႉ ၼႆၶႃႈဢေႃႈ။ မိူဝ်ႈၼႆႉ တႄႇဢဝ်ယၢမ်းႁူဝ်ၶမ်ႈ 6 မူင်းပၢႆၼၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၶႃႈ သိုၵ်းမၢၼ်ႈပွႆႇမၢၵ်ႇသႂ်ႇ ဝဵင်းၼမ်ႉၶမ်း ဢမ်ႇယွမ်း 10 လုၵ်ႈၼႆၶႃႈၼႃႇ တေႃႈၼင်ႇမိူဝ်ႈၼႆႉၵူၺ်းၶႃႈၼေႃႈ။ ဢေႃႈၶႃႈ ၼႆႉၵူၼ်းပိုၼ်ႉတီႈၵေႃႈလၢတ်ႈမႃးဝႃႈ မိူဝ်ႈၵႆႈၼႆႉ မၢၵ်ႇလူင်ၵႂႃႇတူၵ်းသႂ်ႇၼႂ်းမၢၼ်ႈၸႄႈႁႆး ႁိမ်းမၢၼ်ႈၶမ်းၼၼ်ႉထႅင်ႈသွင်လုၵ်ႈ ၼၼ်ႉတႄႉ ပႆႇလႆႈႁူႉလွင်ႈတုမ်ႉတိူဝ်ႉသင် လႆႈငိၼ်းဝႃႈ ၵူၼ်းဝၢၼ်ႈဢွၼ်ၵၼ်လႅၼ်ႈပၢႆႈၼႆၶႃႈဢေႃႈ ၼႆၶႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈ ပွင်ႇၶၢဝ်ႇမႃးၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 11 ပီ 2023 ယၢမ်းၵၢင်ၶိုၼ်း လိုၵ်ႉမွၵ်ႈ 10 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း ယူႇတီႈတပ်ႉသၶၢၼ်းတိတ်ႉ တၢင်းၽၢႆႇၸၢၼ်းဝဵင်း ယိုဝ်းမၢၵ်ႇလူင်မႃးတူၵ်းသႂ်ႇၼႂ်းပွၵ်ႉတႃႇယႃႇၵုင်း ဝဵင်းၼမ်ႉၶမ်းၼၼ်ႉသေၼႆ ၸၢၵ်ႇမၢၵ်ႇတႅၵ်ႇတိူဝ်ႉသႂ်ႇႁိူၼ်းၵူၼ်းဝၢၼ်ႈသၢမ်လင် ထုၵ်ႇၾႆးမႆႈမူတ်းၼႆၶႃႈဢေႃႈ။ ၶၢဝ်းတၢင်း 4-5 ဝၼ်းမႃးၼႆႉ ယူႇတီႈတပ်ႉသိုၵ်းတဢၢင်း TNLA သမ်ႉ ဢဝ်တရူၼ်းၶႃႈၼေႃႈ ဢဝ်တရွပ်ႉပူၼ်းဢၼ်ၼၼ်ႉၼႃႇ ဢဝ်မၢၵ်ႇမႃးပွႆႇသႂ်ႇတီႈတပ်ႉသၶၢၼ်းတိတ်ႉ တပ်ႉသိုၵ်းမၢၼ်ႈ ၵူႈၶမ်ႈၼႆၶႃႈ။ တႄႇဢဝ်ယၢမ်းၵၢင်ၶိုၼ်း 10 မူင်းၵႂႃႇထိုင် ၼိုင်ႈၶိုၼ်းလႂ် ပွႆႇမၢၵ်ႇသႂ်ႇၼႆႉ မွၵ်ႈသၢမ်သီႇလုၵ်ႈၼႆၶႃႈဢေႃႈ။ ၵွပ်ႈၼႆလႄႈ သိုၵ်းမၢၼ်ႈၸင်ႇယိုဝ်းၵွင်ႈလူင် ၶဝ်ႈဝဵင်းၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၽၢႆႇၸုမ်းဢူၺ်းလီပွတ်းႁွင်ႇၶဝ်ၵေႃႈ ၶဵင်ႈၶႅင်တေႃႇသိုၵ်းမၢၼ်ႈ၊ သိုၵ်းမၢၼ်ႈၼႆႉၵေႃႈ ဢမ်ႇယွမ်းၵၢၼ်ႉ ဢဝ်မၢၵ်ႇလူင်ပွႆႇသႂ်ႇၶိုၼ်းၼႆ ၸိူင်ႉၼႆၵေႃႈ ႁဵတ်းႁႂ်ႈဢွင်ႈတီႈယူႇတၼ်းသဝ်းၵူၼ်းမိူင်း ၸိူင်ႉၼႆၵေႃႈ လူႉၵွႆပႃး ၸိူင်ႉၼႆၵေႃႈ မီးၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ ဝၼ်းၼၼ်ႉ ႁဝ်းၶႃႈ ၶိုၼ်းတူၺ်းၶၢဝ်ႇထႅင်ႈဢၼ်ၼိုင်ႈၶႃႈၼေႃႈ။ ၼႆႉတႄႉၵေႃႈ ပဵၼ်တၢင်းတူၼ်ႈတီးၼႆၶႃႈဢေႃႈ။ ပလိၵ်ႈၽၢႆႇၵုမ်းလူတ်ႉၵႃး ဝဵင်းတူၼ်ႈတီး ၵဵပ်းၶွၼ်ႇလူတ်ႉၵႃး ၸိူဝ်းဢၼ်ဢမ်ႇမီးဝႂ်လၢႆႇသိၼ်ႇၼႆၶႃႈ။ ၼႂ်းၶၢဝ်းတၢင်းလၢႆဝၼ်းမႃးၼႆႉ ပလိၵ်ႈၽၢႆႇၵုမ်းလူတ်ႉၵႃး ပႂ်ႉၸွမ်းတီႈၼိူဝ်သဵၼ်ႈတၢင်းလူင် သဵၼ်ႈတၢင်းပူဝ်ႇၶျူၵ်ႉဢွင်ႇသၢၼ်းၼႆၶႃႈ ယဝ်ႉၵေႃႈ တီႈႁိမ်းၽြႃးသူႇလႃႇမုၼိ လႄႈ ၸွမ်းႁိမ်းၵၢတ်ႇဢူဝ်းသျဵၼ်း ၸိူဝ်းၼႆႉၼႆၶႃႈ ပႂ်ႉၵူတ်ႇထတ်းတီႉၺွပ်းလူတ်ႉၵႃးႁၢဝ်ႈႁႅင်းလႄႈ တဵၵ်းယွၼ်းငိုၼ်းၼပ်ႉႁူဝ်သႅၼ်ၼႆၶႃႈ တီႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၶႃႈဢေႃႈ။ တေႃႈလဵဝ်သမ်ႉ ပဵၼ်ၶၢဝ်းဢွၵ်ႇဝႃႇလႄႈ ၵူၼ်းမိူင်းၸိူဝ်းဢွၼ်ၵၼ်ၵႂႃႇပွႆးၽြႃး တီႈၼႂ်းၼွင်ႁၢႆးယႃႈၵေႃႈၼမ် လူတ်ႉၵႃးၵႂႃႇၵႂႃႇမႃးမႃးၵေႃႈၼမ်ၼႆၶႃႈဢေႃႈ။ ပလိၵ်ႈၶဝ်ၼႆႉသမ်ႉ ၶဝ်တေပၼ်ဝႂ်တိုတ်းဢၼ်ၼိုင်ႈသေ ႁႂ်ႈၵႂႃႇတီႈလုမ်းပလိၵ်ႈၼႆၶႃႈ။ ၶဝ်တေတူၺ်းၵူၼ်းသေ ယဝ်ႉၵေႃႈယွၼ်းငိုၼ်းၼႆၶႃႈဢေႃႈ။ ပေႃးပဵၼ်ၵူၼ်းဝၢၼ်ႈသမ်ႉ တႃႇတေၵႂႃႇတီႈလုမ်းၼၼ်ႉ တေဢွၼ်ၵၼ်ၵူဝ်လႄႈ ၶဝ်ၼိုင်ႈၶႅၼ်းထၢင်ႇႁၢင်ႈယွၼ်းၼမ်ၼႆၶႃႈ။ မၢင်ၸိူဝ်းၼႆႉ လႆႈပၼ်ထိုင် 12 သႅၼ် ၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ မိူဝ်ႈပူၼ်ႉမႃးတႄႉၵေႃႈ တေလႆႈပၼ်ဢၢၼ်ႇႁူဝ်မိုၼ်ႇမၼ်းၵူၺ်း၊ တေႃႈလဵဝ်တႄႉၵေႃႈ ၶဝ်တိုၼ်းတင်ႈၸႂ်ယွၼ်းၼမ်ၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး မိူၼ်ၼင်ႇတီႈၵဵတ်ႉလၢၼ်ႇသီႇလၵ်းၶႃႈၼေႃႈ ႁိမ်းၸၼ်ႉၸွမ်ၽၢႆႇပၢႆးယႃႈယႃ ထႅင်ႈ ထႅင်ႈတီႈၼိုင်ႈတႄႉၵေႃႈ တီႈသဵၼ်ႈတၢင်းႁူဝ်ပူင်းတူၼ်ႈတီး သဵၼ်ႈတၢင်းလူင်းၵႂႃႇၸူး ဝဵင်းဢေးတႃႇယႃႇ ၸိူဝ်းၼႆႉၶႃႈၼေႃႈ။ သဵၼ်ႈတၢင်းၽႄ ၸမုသူင်ႇ သဵၼ်ႈတၢင်းဢွင်ႇပၢၼ်း ပၢင်လွင်း ၸိူဝ်းၼႆႉၵေႃႈ ပလိၵ်ႈၾၢႆႇၵုမ်းထိင်းလူတ်ႉၵႃးၶဝ် ပႂ်ႉၵူတ်ႇထတ်းလူတ်ႉႁႄၵေႃႈ ယွၼ်းငိုၼ်းၼပ်ႉႁူဝ်သႅၼ်ၼႆၶႃႈဢေႃႈ။ တႄႇၸဵမ်မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 4 ၼၼ်ႉမႃးၼႆၶႃႈ ယူႇတီႈပလိၵ်ႈၾၢႆႇၵုမ်းလူတ်ႉၵႃး ၵူတ်ႇထတ်းလူတ်ႉၵႃး ဢၼ်ဢမ်ႇမီးဝႂ်လၢႆႇသိၼ်ႇ ႁၢဝ်ႈႁႅင်းၼႆၶႃႈဢေႃႈ။ ၵူၺ်းၵႃႈ ပေႃးပဵၼ်လူတ်ႉၵႃး ဢၼ်ပဵၼ်လုၵ်ႈမႄး ၵူၼ်းသိုၵ်း ၵူၼ်းၼႂ်းၼႃႈႁိူၼ်း တပ်ႉသိုၵ်း လႄႈ ဢၼ်ပဵၼ်ၽူႈႁၢပ်ႇၵၢၼ် ၼႂ်းႁွင်ႈၵၢၼ် ဢၼ်ယူႇၽၢႆႇတႂ်ႈ ၸုမ်းၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ၼႆႉၵေႃႈ တေဢမ်ႇတီႉၺွပ်းပႃးၼႆၶႃႈဢေႃႈ။ မိူဝ်ႈပူၼ်ႉမႃး ပၢၼ်သိုပ်ႇပၢၼ်ၼႆႉၶႃႈၼေႃႈ ပေႃးထိုင်ၶၢဝ်းပွႆးလိူၼ် 12 တီႈဝဵင်းတူၼ်ႈတီးၼႆႉ တေဢမ်ႇတွၼ်ႈမီးလွင်ႈၵူတ်ႇထတ်းတီႉၺွပ်းလူတ်ႉၵႃးၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ပွႆးလိူၼ် 12 ဝဵင်းတူၼ်ႈတီး ပီၼႆႉတႄႉၵေႃႈ မီးလွင်ႈၵူတ်ႇထတ်းလူတ်ႉၵႃးဝႆႉႁၢဝ်ႈႁႅင်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၶႃႈ ၸိူဝ်းတေၵႂႃႇလႄႇ ၵႂႃႇလူႇၵႂႃႇဝႆႈၸိူဝ်းၼႆႉၶႃႈၼေႃႈ ႁႂ်ႈဢွၼ်ၵၼ်ၾၢင်ႉ ပေႃးဝႃႈပဵၼ်လူတ်ႉၵႃးဢၼ်ဢမ်ႇမီးဝႂ်လၢႆႇသိၼ်ႇၼႆ တေၺႃးထုၵ်ႇၵူတ်ႇထတ်းႁၢဝ်ႈႁႅင်းၼႆၶႃႈ တီႈဝဵင်းတူၼ်ႈတီးၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပေႃးၶႃႈမႃးတူၺ်းၼႆ လွၵ်းလၢႆးဢၼ်သိုၵ်းမၢၼ်ႈၶဝ်ႁဵတ်းယူႇမိူဝ်ႈလဵဝ်ၼႆႉၼႆ ၵွပ်ႈဝႃႈငိုၼ်းၶဝ် ၶဝ်ဢမ်ႇပေႃးၶႂ်ႈမီးၶႃႈၼေႃႈ။ လၢႆလၢႆပႃး လၢႆလၢႆၽၢႆႇၼႆႉၵေႃႈ ၶဝ်တူၵ်းသုမ်းမႃးၼမ်ၶႃႈၼေႃႈ။ ၼႂ်းၶၢဝ်းၶဵဝ် ၼႂ်းၽႅၼ်တိုၵ်းၶွင်ၸုမ်းဢူၺ်းလီပွတ်းႁွင်ႇႁဵတ်းမႃးၼႆႉၶႃႈၼႃႇ ၶဝ်ၼႆႉၵေႃႈ ပဵၼ်ဢၼ်တုမ်ႉတိူဝ်ႉႁႅင်းႁႅဝ်လႄႈၼႆ တႃႇတေမီးငိုၼ်းတွင်းႁႃသင်ႁႃၼႆ ၶဝ်တေႁႃလၢႆလွၵ်းလၢႆလၢႆးၶႃႈၼေႃႈ။ ဢၼ်ၼႆႉၵေႃႈ ၵူဝ်ပီႈၼွင်ႉၶႃႈ ၵႂႃႇတူၵ်းမႅၼ်ႈလွၵ်းၶဝ်ၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ႁႂ်ႈၾၢင်ႉၵၼ်ၼႆ တေဢွၵ်ႇတႃႈဢွၵ်ႇတၢင်းၼႆၵေႃႈ ပေႃးဝႃႈ ၵိုင်ႇလီ ဢဝ်ဝတ်းဢဝ်ဝႂ်သင်ၵႂႃႇၽွင်ႈ တေလႆႈမီးသင်ၽွင်ႈၼႆၵေႃႈ ႁႂ်ႈၸွပ်ႇတူၺ်းလီလီသေ ၸင်ႇၵႂႃႇတေလီတီႈသုတ်းႁႂ်ႈၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ်ၼႆ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ တၢင်းမိူင်းထႆးၶႃႈၼေႃႈ။ တၢင်းမိူင်းထႆးၼႆႉၶႃႈၼႃႇ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇႁၢႆႉလူင်ထႅင်ႈဢၼ်ၼိုင်ႈၶႃႈ။ ၽွင်းၼႂ်းၸိုင်ႈတႆးပွတ်းႁွင်ႇ ပဵၼ်ပၢင်တိုၵ်းသိုၵ်းသိူဝ် ၵူၼ်းမိူင်းလႆႈပၢႆႈၽေးသိုၵ်း မီးႁိမ်း 40,000 ယူႇၼႆ သိုဝ်ႇၶၢဝ်ႇထႆး ၵဵင်းမႂ်ႇၼိဝ်း ဢွၵ်ႇၶၢဝ်ႇဝႆႉဝႃႈ ၵူၼ်းၼုမ်ႇတႆးၸုမ်းၼိုင်ႈ မီး 10 ပၢႆၼႆၶႃႈၼေႃႈ ၵႂႃႇၶွၼ်ႈၵၼ်ယူႇတီႈ ၶူဝ်ၶၢမ်ႈၼမ်ႉပဵင်း ၼႃႈၵၢတ်ႇလူင် ဝဵင်းၵဵင်းမႂ်ႇသေ ယိပ်းမိတ်ႈယိပ်းလႅဝ်း လမ်းႁဵတ်းႁၢႆႉၵူၼ်းပိုၼ်ႉတီႈ တုၵ်းယွၼ်းႁႂ်ႈပလိၵ်ႈထႆး လူင်းပိုၼ်ႉတီႈ တီႉၺွပ်းသူင်ႇပွၵ်ႈဝၢၼ်ႈမိူင်းၶိုၼ်း ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ တၢင်းတီႈတႄႉမၼ်း ၵူၼ်းတႆး ၵူၼ်းၼုမ်ႇတႆးႁဝ်းၶႃႈၼေႃႈ ႁဝ်းဝႃႈယူႇမိူင်းႁဝ်း မၼ်းပဵၼ်သိုၵ်းပဵၼ်သိူဝ်ၼႆ တေႁႃၵိၼ်လဵင်ႉတွင်ႉၵေႃႈယၢပ်ႇၼႆ မႃးယူႇမိူင်းပိူၼ်ႈ မႃးယူႇ မႃးထၢင်ႇသဝ်းမိူင်းပိူၼ်ႈၼႆ ၵူၺ်းၵႃႈ သမ်ႉတေလႆႈဝႃႈႁိုဝ်ၼေႃႈ မႃးၽိတ်းမေႃးၵၼ်ၸိူင်ႉၼႆ မႃးႁဵတ်းလွင်ႈႁၢႆႉၸိူင်ႉၼႆ ၼႆၵေႃႈ တေလႆႈဝႃႈပဵၼ် တေလႆႈဝႃႈ ၸိုဝ်ႈသဵင်တႆးႁဝ်းၶႃႈၼေႃႈ တေလႆႈလူႉသုမ်းၵႂႃႇ ၸွမ်းၸိူင်ႉၼႆၽွင်ႈယဝ်ႉၶႃႈ။ ဢေႃႈၶႃႈ ၶၢဝ်ႇၵဵင်းမႂ်ႇၼိဝ်း တႅမ်ႈဝႆႉဝႃႈ ၶမ်ႈၶိုၼ်းဝၼ်းထီႉ 11 ယၢမ်းၵၢင်ၶမ်ႈ မွၵ်ႈ 9 မူင်းၶိုင်ႈၶႃႈၼေႃႈ ၽွင်းၵူၼ်းၶၢႆၶူဝ်းၼႂ်းၵၢတ်ႇလူင် ၵဵပ်းၶူဝ်းၶွင်တေပွၵ်ႈႁိူၼ်းၼၼ်ႉ မီးၸုမ်းၵူၼ်းၼုမ်ႇတႆး ဢဵၼ်ႁႅင်းမွၵ်ႈ 10 ပၢႆ ယူႇတီႈၶူဝ်ၸၼ်သူမ်ၼႆၶႃႈ ၶၢမ်ႈၼမ်ႉပဵင်းၼႃႈၵၢတ်ႇလူင်ၼၼ်ႉ ပႃးလႅဝ်းပႃးၶွၼ်ႉ လမ်းႁဵတ်းႁၢႆႉလႄႈ ၵူၼ်းၶၢႆၶူဝ်းၼႂ်းၵၢတ်ႇ လႆႈလႅၼ်ႈပွၵ်ႈၶဝ်ႈၵၢတ်ႇၶိုၼ်းၼႆၶႃႈဢေႃႈ။ ၵူၼ်းၼႂ်းၵၢတ်ႇ လႆႈၸွႆႈၶႄၼႆၶႃႈ။ ဝၢႆးၼၼ်ႉ လႆႈတိူင်ႇပလိၵ်ႈထႆး ႁႂ်ႈမႃးတူၺ်းလူတီႉၺွပ်းပၼ် ၸုမ်းၵူၼ်းၼုမ်ႇၼၼ်ႉၵေႃႈၼႆၶႃႈ ၸုမ်းၵူၼ်းၼုမ်ႇၼၼ်ႉၵေႃႈ ဢွၼ်ၵၼ်ၶီႇလူတ်ႉၶိူင်ႈဢွၵ်ႇပၢႆႈ ႁၢႆပႅတ်ႈတင်းမူတ်းၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵူၼ်းဢွၼ်ၵၼ်တူၵ်းၸႂ်လႆႈတိုၼ်ႇၵၼ်ၼၼ်ႉၶႃႈၼေႃႈ။ ၵွပ်ႈဝႃႈမၼ်းပဵၼ်ၼႂ်းၵၢင် ပဵၼ်တီႈၵၢတ်ႇၶႃႈလူးၼေႃႈ။ လွင်ႈၼႆႉႁဵတ်းႁႂ်ႈၵူၼ်းၼႂ်းၵၢတ်ႇတူၵ်းၸႂ်ၵူဝ်ႁႄႁႅင်းသေ လႆႈလၢတ်ႈတီႈပလိၵ်ႈဝႆႉ တုၵ်းယွၼ်းႁႂ်ႈပလိၵ်ႈတီႉၺွပ်းသူင်ႇပွၵ်ႈဝၢၼ်ႈၵဝ်ႇမိူင်းၼွၼ်းၶိုၼ်းၼႆၶႃႈ။ ပိၵ်ႉပႃးသဵၼ်ႈမၢႆဝတ်းဝႂ် ပၢတ်ႉသပွတ်ႉ ဢမ်ႇပၼ်ၶဝ်ႈမိူင်းထႆးၶိုၼ်း ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ တုမ်ႉတိူဝ်ႉ ၵူၼ်းႁဵတ်းၵၢၼ်ထႅင်ႈၼၼ်ႉၶႃႈၼေႃႈ။ သင်ဝႃႈ ၸိုဝ်ႈသဵင်တႆး ဢွၵ်ႇဝႆႉၸိူင်ႉၼႆယဝ်ႉၼႆ တွၼ်ႈတႃႇဝႃႈ ၵူၼ်းတႆးႁဝ်းၶႃႈ တေမႃးႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ ႁႂ်ႈမီးၸိုဝ်ႈသဵင်လူႉဝႆႉၼႆ တေႁဵတ်းၵၢၼ်ႁဵတ်းငၢၼ်းၵေႃႈ တေယၢပ်ႇၽိုတ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵူၼ်းႁဵတ်းၵၢၼ်ၼႂ်းတူင်ႇဝူင်းၵူၼ်းတႆးၵေႃႉၼိုင်ႈတႄႉ လၢတ်ႈဝႃႈ ၽွင်းမိူင်းတႆးသုၵ်ႉယုင်ႈ ပဵၼ်ၽေးၽိုၼ်းၽေးၽႆးၼႆၶႃႈ လႆႈပၢႆႈၽေးသိုၵ်းသိူဝ်ယူႇၼႆႉ ၵူၼ်းၼုမ်ႇတႆးၼႂ်းမိူင်းထႆး ယႃႇႁဵတ်းႁႂ်ႈလႆႈပဵၼ်လွင်ႈသုၵ်ႉယုင်ႈလိူတ်ႇမႆႈ ၵူဝ်ပလိၵ်ႈတီႉသူင်ႇပွၵ်ႈၶိုၼ်းမိူင်းတႆးတႄႉၼႆၶႃႈၼေႃႈ။ ၽိူဝ်ႇတႃႉမႃးၸွႆႈၵၼ်ႁႃတၢင်း ၽိူဝ်ႇတႃႉမႃးၸွႆႈၵၼ်ႁႃတၢင်းၸွႆႈထႅမ် တႃႇသူင်ႇပၼ်ၵူၼ်းပၢႆႈၽေးသိုၵ်းၼႂ်းမိူင်းတႆးလႃႈ တေမီးလွင်ႈၽွၼ်းလီတႃႇတူဝ်ၵဝ်ႇလႄႈတႃႇၵူၼ်းတင်းၼမ် ဝႃႈၼႆၶႃႈဢေႃႈ။ ၼႂ်းၸိုင်ႈတႆးပွတ်းႁွင်ႇယၢမ်းလဵဝ် သိုၵ်းတဢၢင်း TNLA သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA ႁူမ်ႈၵၼ်ပိုတ်းယိုဝ်းၸုမ်းသိုၵ်းမၢၼ်ႈ ၶၢဝ်းတၢင်း 15 ဝၼ်းမႃးၼႆႉ ၾၢႆႇသိုၵ်းဢူၺ်းလီ ပိုၼ်ၽၢဝ်ႇဝႃႈ ယိုတ်းလႆႈပၢင်သဝ်းသိုၵ်းမၢၼ်ႈ 150 လိူဝ်လိူဝ်ယဝ်ႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ UNOCHA ၵေႃႈ ပိုၼ်ၽၢဝ်ႇဝႃႈ ၵူၼ်းမိူင်းတႆးပွတ်းႁွင်ႇ ပၢႆႈၽေး ပၢင်တိုၵ်းမီးယူႇ 40,000 ပၢႆယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ငဝ်းလၢႆးၼႂ်းဝၢၼ်ႈမိူင်းၵေႃႈ ဢမ်ႇလီယူႇယဝ်ႉၼႆ ၵူၺ်းၵႃႈ ၸိူဝ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်မႃးယူႇတီႈမိူင်းထႆးသမ်ႉ ႁႃတၢင်းၽိတ်းသႂ်ႇတူဝ်ထႅင်ႈ ဢၼ်ၼႆႉၵေႃႈ တေလႆႈဝႃႈ လွင်ႈယုပ်ႈယွမ်း ပီႈၼွင်ႉတႆးႁဝ်းၶႃႈထႅင်ႈဢၼ်ၼိုင်ႈၶႃႈၼေႃႈ ပဵၼ်ၸႂ်ဢမ်ႇလီၸွမ်းတႄႉယဝ်ႉၶႃႈ။ ၸႂ်ႈၶႃႈဢေႃႈ ၵေႃႈ ပၢၼ်ၼဝ်ႈတူင်ႇၼဝ်ႈတၢင်းသႃႇၼႆၶႃႈၼႃႇ ပေႃးဝႃႈႁဝ်းၶႃႈႁဵတ်းဝႆႉလွင်ႈလီၼႆၵေႃႈ ၸႂ်ႈႁႅမ်ၸႂ်ႈ ပိူၼ်ႈတေၼႄပႃးၵၼ်တင်းမူတ်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆလႄႈ ႁႂ်ႈမေႃယူႇမေႃၵိၼ်ၼႆ တေတိုဝ်းလီၶႃႈဢေႃႈ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈၶိုၼ်းသိုပ်ႇမႃးထွမ်ႇငိၼ်းထႅင်ႈ ၶၢဝ်ႇထႅင်ႈႁူဝ်ၼိုင်ႈၶႃႈဢေႃႈ။ ၼႆႉတႄႉၵေႃႈ တေပဵၼ်တၢင်းမိူင်းရၶႅင်ႇၶႃႈၼေႃႈ။ ပၢင်တိုၵ်းတီႈမိူင်းရၶႅင်ႇၼႆၶႃႈ လႆႈတႄႇပဵၼ်ၶိုၼ်း ဝၢႆးလင်သဵင်ၵွင်ႈယဵၼ်ၵႂႃႇ 1 ပီၼႆၶႃႈဢေႃႈ။ လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 13 ၶၢဝ်းယၢမ်းၵၢင်ၼႂ် 5 မူင်း မိူဝ်ႈၼႆႉၶႃႈဢေႃႈ။ တပ်ႉသိုၵ်းရၶႅင်ႇ AA လႆႈၶဝ်ႈလုမ်ႈတိုၵ်း တပ်ႉပၢင်သဝ်း တပ်ႉပႂ်ႉလႅၼ်လိၼ် သွင်ဢွင်ႈတီႈၼႆၶႃႈ။ ၵွပ်ႈၼၼ်လႄႈ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ် တီႈႁိမ်းၾင်ႇၼမ်ႉ မေႇယု ၼႂ်းၸႄႈဝဵင်း ယတေႇတွင်ႇ မိူင်းရၶႅင်ႇၼႆၶႃႈၼေႃႈ။ ယွၼ်ႉပၢင်တိုၵ်းတီႈတပ်ႉ တူင်းပၢႆႉလႄႈ ၶဵင်ႇၶႃႇလီႇၼႆၶႃႈ ဢၼ်မီးတီႈၼိူဝ်သဵၼ်ႈတၢင်းၵႃး ဢငူႇမေႃႇ မွင်ႇတေႃးၼၼ်ႉၼႆၶႃႈဢေႃႈ။ ယွၼ်ႉပၢင်တိုၵ်းတီႈၼႆႈသေ ၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ လႆႈဢွၼ်ၵၼ် ငိူင်ႉပၢႆႈၽေးဝႆႉၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး တပ်ႉၵွင်ဢၼ်မီးတီႈၼႂ်းဝဵင်းယတေႇတွင်ႇၼၼ်ႉၵေႃႈ ပိုတ်းယိုဝ်းၶိူင်ႈၵွင်ႈၵၢင်ႇလူင်ၸွႆႈထႅင်ႈၼႆၶႃႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ်ၶႃႈဢေႃႈ။ တေႃႇထိုင်ၶၢဝ်းယၢမ်းၵၢင်ၼႂ် 6 မူင်းၼႂ်ၼႆႉၵေႃႈ သဵင်ၵွင်ႈသဵင်မၢၵ်ႇ တိုၵ်ႉဢူၼ်ပၼ်းယူႇၼႆၶႃႈ လႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းဢၼ်ယူႇႁိမ်းႁွမ်းဝဵင်းၸိူဝ်းၼၼ်ႉ တူၵ်းၸႂ်ၵူဝ်ႁႄၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသွင်ၾၢႆႇၼႆႉႁႄ တင်းသွင်ၾၢႆႇတႄႉ ပႆႇလႆႈႁၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉသင်ၼႆၶႃႈဢေႃႈ။ ဝၢႆးသေပၢင်တိုၵ်းတီႈၼႂ်းၵႄႈၵၢင်တပ်ႉသိုၵ်းရၶႅင်ႇ AA လႄႈ ၶွင်ႇသီႇသိုၵ်းမၢၼ်ႈ လႆႈၵိုတ်းယိုတ်းၵႂႃႇ မိူဝ်ႈဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီ 2022 ပူၼ်ႉမႃးၼၼ်ႉၶႃႈၼေႃႈ လႆႈဝႃႈ ၸမ်ၶၢဝ်းတၢင်း 1 ပီယဝ်ႉၼႆၶႃႈဢေႃႈ။ ပၢင်တိုၵ်းပွၵ်ႈၼႆႉ တေလႆႈဝႃႈ ပဵၼ်ပွၵ်ႈၵမ်းဢွၼ်တၢင်းသုတ်း ဢၼ်ၶိုၼ်းတႄႇပဵၼ်မႃး ၼႂ်းၶၢဝ်းတၢင်းၵိုတ်းယိုတ်းၵၼ် ၸမ် 1 ပီၼႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈလွင်ႈပၢင်တိုၵ်းတီႈမိူင်းရၶႅင်ႇ တႄႇပဵၼ်မိူဝ်ႈၼႆႉၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ၵေႃႈ မၢၵ်ႇၵွင်ႈၼႆႉၶႃႈၼႃႇ သဵင်မၢၵ်ႇၵွင်ႈၼႆႉ တေလႆႈဝႃႈ လၼ်ႇၵႂႃႇၵူႈၵူႈတၢင်းၶႃႈၼေႃႈ။ ၸႂ်ႈၶႃႈ တေလႆႈဝႃႈ ဢေႃႈ လင်မေႃးၵႂႃႇ တေယွၼ်ႉၵႂႃႇထိုင်တီႈလႂ်လၢႆလၢႆၼႆတႄႉၵေႃႈ ႁဝ်းၶႃႈပႆႇၸၢင်ႈဝႃႈ။ ၵူၺ်းၵႃႈ ယူႇတီႈၵူၼ်းမိူင်းတႄႉၵေႃႈ လူဝ်ႇမေႃၾၢင်ႉယူႇၾၢင်ႉၵိၼ် မီးႁဝ်းၶႃႈ မီးငိုၼ်းမီးၶမ်းၼႆၵေႃႈ ႁႂ်ႈမေႃၵဵပ်းမေႃႁွမ်မေႃတွမ် ယႃႇပေၽုမ်ႇၽုင်ႇ ယႃႇပေၽုမ်ႇ ဢၼ်ၼႆႉ သိုဝ်ႉဢၼ်ၼၼ်ႉဢၼ်ၼၼ်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်းၶႃႈ ဢမ်ႇသုၵ်းဢမ်ႇလိပ်း ဢမ်ႇၸႂ်ႈဝႃႈမႃးလွၵ်ႇၵၼ်ၶႃႈၼႃႇ။ မၢင်မဵဝ်းမဵဝ်းၼႆႉ ႁဝ်းၶႃႈၾၢင်ႉဝႆႉၶႅၼ်းလီသေ ဝႆႉၾၢင်ႉၼၼ်ႉၶႃႈၼႃႇၼေႃႈ။ မၢင်မဵဝ်းမဵဝ်း ႁဝ်းၶႃႈဢမ်ႇလၢမ်းၶၢတ်ႈလႆႈၼၼ်ႉၶႃႈၼေႃႈ။ ဢေႃႈၶႃႈၼႆ ပေႃးၶႃႈမႃးတူၺ်းတၢင်းပွတ်းဢွၵ်ႇႁဝ်းၶႃႈၶႃႈၼႃႇ ႁဝ်းၶႃႈတူၺ်းၶၢဝ်ႇငၢဝ်းတႄႉၵေႃႈ တၢင်းပွတ်းႁွင်ႇႁဝ်း ပဵၼ်သိုၵ်းပဵၼ်သိူဝ် ဢမ်ႇလႆႈလပ်းလႆႈၼွၼ်းၼႆ။ ၵူၺ်းၵႃႈဝႃႈၶႃႈၼႃႇ မိူဝ်ႈဝႃးၼႆႉၶႃႈ တၢင်းမိူင်းသၢတ်ႇၼႆႉၶႃႈၼႃႇ ဢေႃႈၶႃႈ ဢမ်ႇထၢင်ႇႁႅဝ်းလႄႈၼႆ ဢွင်ႈတီႈၵဵပ်းမၢၵ်ႇၵွင်ႈၸိုၼ်းယၢမ်း ၼႂ်းတပ်ႉၵွင်လူင်သိုၵ်းမၢၼ်ႈၼႆႉၶႃႈ တီႈၸႄႈဝဵင်းမိူင်းသၢတ်ႇၼႆႉၶႃႈၼႃႇ ၸိုင်ႈတႆးပွတ်းႁွင်ႇ ၵၼ်ႇတေႃးၶႃႈ ၸိုင်ႈတႆးပွတ်းဢွၵ်ႇၶႃႈ ၵိုင်ႉၵၢင်ႉတႅၵ်ႇပဵၼ်ၾႆး ၵူၼ်းမိူင်းတူၵ်းၸႂ်တိုၼ်ႇသၢၼ်ႇၼႆႉၶႃႈ။ မၢင်တီႈမၢင်တၢင်း ၵူၼ်းဢၼ်ယူႇႁိမ်းၸိူဝ်းၼၼ်ႉၼႆႉၵေႃႈ ဢွၼ်ၵၼ်ပၢႆႈၵေႃႈမီးၼၼ်ႉၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2023 ယၢမ်းၵၢင်ၶမ်ႈ 7 မူင်းၶိုင်ႈၼၼ်ႉ သိုင်ႇၵဵပ်းမၢၵ်ႇၵွင်ႈၸိုၼ်းယၢမ်းသိုၵ်းမၢၼ်ႈ ၼႂ်းတပ်ႉၵွင်လူင်သိုၵ်းမၢၼ်ႈ ႁိမ်းဝၢၼ်ႈမႄႈၼိမ် ၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ ၵိုင်ႉၵၢင်ႉတႅၵ်ႇပဵၼ်ၾႆး ၵူၼ်းမိူင်းတူၵ်းၸႂ်တိုၼ်ႇသၢၼ်ႇၵူဝ်ႁႄၼႆၶႃႈဢေႃႈ။ ၼၢင်းယိင်းၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈဢေႃႈ မႅၼ်ႈမိူဝ်ႈႁဝ်းၶႃႈတိုၵ်ႉၵႂႃႇတႆႈတဵၼ်းတီႈထႃႈသႅင်မိူင်း ၼႂ်းဝၢၼ်ႈမႄႈၼိမ်ၼၼ်ႉယူႇဢေႃႈၼၼ်ႉ သဵင်ၵွင်ႈတႅၵ်ႇလၢႆၵမ်း ဢွၼ်တၢင်းထၢင်ႇဝႃႈ ပိူၼ်ႈပိုတ်းယိုဝ်းၵၼ်လႄႈ တူၵ်းၸႂ်ၵၼ်ဢေႃႈ။ ဝၢၼ်ႈႁဝ်းၼႆႉ ႁၢင်ႇၵႆၵၼ်ဢိတ်းၼိုင်ႈ ဢၼ်ၸမ်တႄႉတႄႉၼႆႉ တေပဵၼ်ဝၢၼ်ႈၵၼ်ႇၼႃႉ လႄႈတင်းဝၢၼ်ႈၼွင်ၽမ်ၼႆၶႃႈဢေႃႈ။ တီႈၼၼ်ႈ ၸၢဝ်းလႃးႁူႇ ယူႇၼမ်ဝႆႉဢေႃႈၼႆၶႃႈ။ မိူဝ်ႈသိုင်ႇၵဵပ်းမၢၵ်ႇၵွင်ႈၸိုၼ်းယၢမ်းသိုၵ်းမၢၼ်ႈ တႅၵ်ႇလုၵ်ႉပဵၼ်ၾႆးၼႆႉ မႅၼ်ႈၽွင်းၵူၼ်းမိူင်းသၢတ်ႇၶဝ် တိုၵ်ႉတေဢွၼ်ၵၼ်ႁၢင်ႈႁႅၼ်း တေၵႂႃႇတူၵ်းသူးတွၼ်ႈတႃႇပီမႂ်ႇတႆးၼႆၶႃႈဝႃႈၼႃႇ။ ၵူၼ်းမိူင်းၵမ်ႈၽွင်ႈၵေႃႈ တူၵ်းၸႂ်ယဝ်ႉၵေႃႈ ႁႅၼ်းၶူဝ်းႁႅၼ်းလဵင်းၶႃႈၼေႃႈ ၶၢႆႉပၢႆႈ တီႈလွတ်ႈၽေးႁင်းၽႂ်မၼ်း ၸိူဝ်းၼႆႉၵေႃႈမီးၼႆၶႃႈ။ ၼၢင်းယိင်းၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ထၢင်ႇဝႃႈပိူၼ်ႈယိုဝ်းၵၼ်ၼႆလႄႈ ႁဝ်းၶႃႈၸိူဝ်းယူႇၸမ်ၵၼ်ၵေႃႈ ႁႅၼ်းၶူဝ်းမႃးၸူႉတုမ်ၵၼ်တီႈလဵဝ်ၵၼ်ဝႆႉႁႂ်ႈၼႆၶႃႈဢေႃႈ။ မိူၼ်ၼင်ႇၵူၼ်းဝၢၼ်ႈၵၼ်ႇၼႃႉလႄႈ ဝၢၼ်ႈၼွင်ၽမ် ဢၼ်ယူႇၸမ်တပ်ႉၸိူဝ်းၼၼ်ႉၵေႃႈ လႆႈၶၢႆႉပၢႆႈမႃးၼွၼ်းတီႈဝတ်ႉမႄႈၼိမ်ၼၼ်ႉဢေႃႈ။ ႁူဝ်ၵူၼ်းတႄႉၵေႃႈ ဢမ်ႇႁူႉတႅတ်ႈတေႃး ၼိုင်ႈဝၢၼ်ႈလႂ်လင်ႁိူၼ်းၶဝ် ဢမ်ႇယွမ်း 40-50 လင်ၼႆၶႃႈဢေႃႈ။ ဢွင်ႈတီႈၵဵပ်းမၢၵ်ႇၵွင်ႈၸိုၼ်းယၢမ်းသိုၵ်းမၢၼ်ႈဢၼ်ၼႆႉၼႆၶႃႈၼေႃႈ လၢႆပီပူၼ်ႉမႃးၵေႃႈ ယၢမ်ႈတႅၵ်ႇ ပဵၼ်ၾႆးမႃးယဝ်ႉပွၵ်ႈၼိုင်ႈၼႆၶႃႈ။ ပွၵ်ႈၼၼ်ႉၵေႃႈ သိုၵ်းမၢၼ်ႈသုမ်းမၢၵ်ႇၵွင်ႈၸိုၼ်းယၢမ်းၵႂႃႇတင်းၼမ်ၼႆၶႃႈ။ မိူဝ်ႈလဵဝ်ၵေႃႈ ၵူၼ်းၼႂ်းတပ်ႉၶဝ် တိုၵ်ႉဢွၼ်ၵၼ်ၵူတ်ႇထတ်း ၵဵပ်းသဵၼ်ႈမၢႆယူႇၼႆၶႃႈ။ တေသုမ်းၵႃႈႁိုဝ် ပႆႇႁူႉၸွမ်းၼႆၶႃႈၼေႃႈ။ ဢၼ်မႆႈၾႆးသေတႅၵ်ႇၼႆႉ ၶၢဝ်းယၢမ်းမၼ်းတေမီးယူႇမွၵ်ႈ 7 မူင်းၶိုင်ႈၼၼ်ႉၶႃႈၼေႃႈ။ မိူဝ်ႈတႅမ်ႇမႆႈတႄႉၵေႃႈ 7 မူင်းၶိုင်ႈ တေႃႇထိုင် 9 မူင်းၼၼ်ႉၶႃႈၼေႃႈ၊ 9 မူင်းၵၢင်ၶိုၼ်းၼၼ်ႉၶႃႈၼေႃႈ ၸင်ႇယဵၼ်ၵႂႃႇၼႆၶႃႈ။ တပ်ႉၵွင်လူင်သိုၵ်းမၢၼ်ႈ ဢၼ်ၺႃးၾႆးမႆႈ ဢွင်ႈတီႈၵဵပ်းမၢၵ်ႇၵွင်ႈၸိုၼ်းယၢမ်းၼႆႉ မီးႁိမ်းသဵၼ်ႈတၢင်းလူင် ဢၼ်တေလုၵ်ႉမိူင်းသၢတ်ႇ ဢွၵ်ႇမိူဝ်းတၢင်းမိူင်းတူၼ်ၼႆၶႃႈ။ မီးၼႂ်းၵႄႈဝၢၼ်ႈမႄႈၼိမ် လႄႈ မိူင်းသၢတ်ႇၼႆၶႃႈၼေႃႈ။ မႄႈၼိမ် လႄႈ ၼႂ်းဝဵင်းမိူင်းသၢတ်ႇၼႆႉတႄႉၵေႃႈ တေၵႆၵၼ်ယူႇမွၵ်ႈ 2 လၵ်းပၢႆၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၽိူဝ်ႇသိုဝ်ႇလိူဝ်ပီႈၼွင်ႉၵူၼ်းပိုၼ်ႉတီႈၶဝ် ငိၼ်းၶၢဝ်ႇငိၼ်းငၢဝ်း ပၢင်တိုၵ်းသိုၵ်းသိူဝ် သမ်ႉပဵၼ်ၵူႈဝၼ်းၼၼ်ႉၶႃႈၼေႃႈ။ သမ်ႉဢမ်ႇထၢင်ႇသေ သမ်ႉမႃးငိၼ်းသဵင်ၵွင်ႈတႅၵ်ႇ ပုမ်ႉပုမ်ႉပၢမ်ႉပၢမ်ႉ ၸိူင်ႉၼႆၵေႃႈ ထၢင်ႇဝႃႈ တိုၵ်ႉယိုဝ်းၵၼ်ၼၼ်ႉၶႃႈၼေႃႈ။ ၵေႃႈဢွၼ်ၵၼ်ပၢႆႈမႅပ်ႇ ဢွၼ်ၵၼ်ႁႅၼ်းၶူဝ်းႁႅၼ်းလဵင်း ၸိူင်ႉၼႆၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ်ၼႆ ႁဝ်းၶႃႈၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ယၢင်ႇၼႆၶႃႈ ပဵၼ်ၶၢဝ်းယၢမ်းလမ်ႇလွင်ႈ တႃႇၸုမ်းယိပ်းၵွင်ႈၵၢင်ႇတင်းမူတ်းၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈၼႆ ယူႇတီႈၸုမ်းဢၼ် တေလႆႈဝႃႈႁိုဝ် ဢၼ်ပၼ်ၾၢင်ႉၶဝ်ၶႃႈၼေႃႈ ပၼ်ဝႃႈမႃးၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈ။ ပၢင်တိုၵ်း 1027 ၼႂ်းၸိုင်ႈတႆးပွတ်းႁွင်ႇ ယၢမ်းလဵဝ်ၼႆႉ လႆႈဝႃႈ ၾၢႆႇၸုမ်းၸၢဝ်းၶိူဝ်းၵေႃႈ ႁၢင်ႈႁႅၼ်းၽႅၼ်ၵၢၼ်မႃးလီလီ၊ ၶဝ်ၽႅၼ်ၵၢၼ်မႃး ၸဵမ်မိူဝ်ႈပီၵၢႆလႄႈ ၸင်ႇဝႃႈ ၵၢၼ်ၶဝ်လႆႈဝႃႈ ဢွင်ႇမၢၼ်ၽွင်ႈ၊ ၸင်ႇဝႃႈ ၵၢၼ်သိုၵ်းဢၼ်ဝႃႈၼႆႉ ၽႅၼ်ၵၢၼ် သထြႅတ်ႉထၵျီႇ ပျူႇႁႃႇၼႆႉ လမ်ႇလွင်ႈၼႆၶႃႈ။ ၼႂ်းတပ်ႉၵွင်သိုၵ်းမၢၼ်ႈၼႆႉ ႁႅင်းဢေႇၼႃႇယဝ်ႉ၊ ၸိူဝ်းၵိုတ်းဝႆႉၵေႃႈ ႁႅင်းၸႂ်တူၵ်းၼႃႇယဝ်ႉ။ ဢၼ်ပၢႆႈတပ်ႉသေ ၵႂႃႇဝၢင်းၶိူင်ႈၼႆၵေႃႈ မီးယူႇၵူႈဝၼ်းၼႆၶႃႈ။ ၾၢႆႇၼိုင်ႈ ၵူၼ်းမိူင်းမၢၼ်ႈ ႁူဝ်ပၢၵ်ႇ 99 ၼႆႉၵေႃႈ ဢမ်ႇၵျိူၵ်ႈၸဝ်ႈဢႃႇၼႃႇသိုၵ်းမၢၼ်ႈၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈတႄႉမၼ်းၼႆၶႃႈဢေႃႈ။ ၵွပ်ႈၼႆ ပေႃးၸုမ်းယိပ်းၵွင်ႈၵၢင်ႇ ၵူႈၸုမ်း ၼႂ်းမိူင်းႁူမ်ႈတုမ် လုၵ်ႉၽိုၼ်ႉသိုၵ်းမၢၼ်ႈ ၽွမ်ႉၽွမ်ႉၵၼ်တႄႉ ယိုဝ်းသိုၵ်းမၢၼ်ႈ ယၢမ်းလဵဝ်ၼႆႉတႄႉ တိုၼ်းတေဢွင်ႇၼႆၶႃႈဢေႃႈ။ ပၢင်တိုၵ်းၽဵဝ်ႈမူၺ်ႉၸဝ်ႈဢႃႇၼႃႇၼႆႉ လႆႈဝႃႈ ၸမ်ထိုင်ယိူင်းမၢႆယဝ်ႉ။ ယၢမ်းလဵဝ်ၼႆႉၵေႃႈ ပဵၼ်ၶၢဝ်းယၢမ်းဢၼ်လမ်ႇလွင်ႈသုတ်းယဝ်ႉ၊ လူဝ်ႇၽွမ်ႉၵၼ်သေ တိုၵ်းၵူၺ်းၼၼ်ႉၶႃႈၼေႃႈ။ ပေႃးပၢင်တိုၵ်းပတ်းပိုၼ်ႉၸိုင်ႈမိူင်းၵမ်းၼႆႉ ဢွင်ႇမၢၼ်ၵေႃႈ ၸိုင်ႈမိူင်းႁူမ်ႈတုမ်ၵေႃႈ ၸၢင်ႈတေပဵၼ်မႃးလႆႈ မိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၵူႈၵေႃႉၶႂ်ႈလႆႈၶႂ်ႈပဵၼ်ၼၼ်ႉ ဢမ်ႇႁၢင်ႉၼႆၶႃႈ။ ႁူမ်ႈဝႃႈ ၸုမ်းယိပ်းၵွင်ႈၵၢင်ႇ ၸိူဝ်းမီးယူႇ ၵေႃႉတီႈၵေႃႉတၢင်းၼႆႉ ဢမ်ႇၸၢင်ႈၶဝ်ႈႁူမ်ႈၵၼ်သေတိုၵ်းၼႆၵေႃႈ ဝႆႉသေဝႃႈ ဝႆႉသေလႃႈၼႆၶႃႈဝႃႈၼေႃႈ။ ၶဝ်ဢမ်ႇၸၢင်ႈဢွၵ်ႇပိုၼ်ႉတီႈ ဢၼ်ၶဝ်တူင်ႉၼိုင်သေ ၵႂႃႇတိုၵ်းတီႈၵႆၵႆၼႆၵေႃႈ သင်ဝႃႈ ယူႇတီႈၼႂ်းၼႃႈတီႈၽႂ်မၼ်း ၼႃႈတီႈၽႂ်မၼ်းႁေၵေႃႈ တိုၵ်းသိုၵ်းမၢၼ်ႈ မိူဝ်ႈမိူဝ်ႈၵၼ်ၸိုင် သိုၵ်းမၢၼ်ႈတိုၼ်းတေဢမ်ႇၸၢင်ႈတူင်ႉႁႅင်းႁႅင်းယဝ်ႉ။ တူဝ်ယၢင်ႇမၼ်း ပေႃးႁၼ် ပေႃးငိၼ်းဝႃႈ သိုၵ်းၵူဝ်းၵၢင်ႉယိုဝ်းသိုၵ်းမၢၼ်ႈၼႆၵေႃႈ သိုၵ်းၸၢဝ်းၶိူဝ်း ၸိူဝ်းယူႇတၢင်းႁွင်ႇ တၢင်းၸၢၼ်း တၢင်းၵၢင်ၵေႃႈ ဢွၼ်ၵၼ်လုၵ်ႉယိုဝ်းသိုၵ်းမၢၼ်ႈ ၼႂ်းၼႃႈတီႈၽႂ်မၼ်းၼႆတႄႉ သိုၵ်းမၢၼ်ႈတိုၼ်းဢမ်ႇၸၢင်ႈတူင်ႉ ဢမ်ႇၸၢင်ႈၶိုၼ်းယိုဝ်းလႆႈလေႃႇၼႆၶႃႈၼေႃႈ။ ဢၼ်သိုၵ်းမၢၼ်ႈဝႃႈ ယွၼ်ႉပၢင်တိုၵ်း 1027 ၼႆႉသေ မိူင်းႁူမ်ႈတုမ်ၸၢင်ႈတႅၵ်ႇယၢႆႈၼႆၼၼ်ႉၵေႃႈ ၼႆႉတႄႉ မၼ်းပဵၼ်ၶေႃႈၵႂၢမ်းဢၼ်ၶဝ်လၢတ်ႈ ၸပ်းသူပ်းၸပ်းပၢၵ်ႇၶဝ်ယူႇတႃႇသေႇၼၼ်ႉၵူၺ်းၼႆၶႃႈ။ တီႈတႄႉမၼ်း ဢၼ်ႁဵတ်းႁႂ်ႈမိူင်းႁူမ်ႈတုမ်တႅၵ်ႇယၢႆႈၼႆႉ ပဵၼ်တူဝ်ၶဝ်ၵမ်းလဵဝ်ၼႆၶႃႈ။ ဢၼ်ၼႆႉၵေႃႈ ၸဝ်ႈသိုၵ်းၶႃႈၼေႃႈ ၸဝ်ႈသိုၵ်းမီႇမီႇပိၼ်းပၵ်ႉၼႆၶႃႈ ဢၼ်တပ်ႉသိုၵ်းမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆၶႃႈ ပဵၼ်ဝႆႉၶူးလူင်ၾၢႆႇႁူမ်ႇလူမ်ႈမိူင်းဢမေႇရိၵၢၼ်ႇ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇ VOA ဝႆႉၼင်ႇၼႆၼႆၶႃႈ။ ဢၼ်ၼႆႉတႄႉၵေႃႈ ယူႇတီႈတၢင်းမိူင်းဢမေႇရိၵၢၼ်ႇၶဝ်ၵေႃႈ ပၼ်ႁႅင်းမႃးၼၼ်ႉၶႃႈၼေႃႈ ပၼ်ႁႅင်းဢီးဝႃႈ ႁႂ်ႈၵူႈမူႇၵူႈၸုမ်း ၵူႈၾၢႆႇၾၢႆႇ ၸဵမ်ၸုမ်းႁွင်ႇၸုမ်းၸၢၼ်းၶႃႈၼေႃႈ ႁႂ်ႈၽွမ်ႉၽဵင်ႇၵၼ်သေလႄႈ ႁႂ်ႈတိုၵ်းတေႃးၸဝ်ႈဢႃႇၼႃႇသိုၵ်းမၢၼ်ႈ ႁႂ်ႈၸူဝ်းမူၺ်ႉဝႆးဝႆးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ပၼ်တၢင်းႁၼ်ထိုင်မႃး ၼင်ႇၼႆၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႃႈမႃးတူၺ်းတၢင်းမိူင်းတႆးႁဝ်းၶႃႈတႄႉၵေႃႈၼႆ ၵူၼ်းမိူင်းတႆးႁဝ်းၶႃႈတႄႉ ၵပ်းၵိၼ်းႁႅင်းၼႃႇယဝ်ႉၼၼ်ႉၶႃႈၼေႃႈ။ သမ်ႉပေႃးလႄႇႁႃသေႃႉ တီႈလွတ်ႈၽေးၼႆ ၵူၺ်း တေႃႇထိုင်မိူဝ်ႈလဵဝ်ၵေႃႈ ယင်းပႆႇပူၼ်ႉၵၼ်သဵင်ႈၼၼ်ႉၶႃႈၼေႃႈ။ သမ်ႉတေ မႃးပၼ်ႁႅင်းဢီးဝႃႈတိုၵ်းၼႆ ဢၼ်ၼႆႉၵေႃႈ တေလႆႈဝႃႈ တၢင်းႁၼ်ထိုင်ၾၢႆႇၼိုင်ႈလႄႈၾၢႆႇၼိုင်ႈၵေႃႈ တေဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ ဢေႃႈ ၵူၺ်းၵႃႈ ပဵၼ်ႁိုဝ်ၵေႃႈလီၶႃႈၼေႃႈ ၵေႃႈယူႇတီႈၽႂ်မၼ်းၶႃႈၼေႃႈ ႁႂ်ႈမေႃဝႆႉၾၢင်ႉယႂ်ႇၼမ်ၼၼ်ႉၶႃႈၼႃႇၼေႃႈ တေလီတီႈသုတ်းၶႃႈ။ ဢေႃႈၶႃႈ တီႈၼႂ်းၶွမ်းမႅၼ်ႉႁဝ်းၶႃႈလူး ၼွင်ႉငိုၼ်းႁွမ် ၸွင်ႇမီးသင်လၢၵ်ႇလၢႆး ယဝ်ႉၵေႃႈ တူင်ႉတၵ်ႉမႃးၸိူင်ႉႁိုဝ်ၽွင်ႈၼႆ ႁႂ်ႈၼွင်ႉလူဢၢၼ်ႇပၼ်ၽွင်ႈၶႃႈ။ ၵေႃႈမီးၼမ်ၶႃႈဢေႃႈၼေႃႈ။ ၶႃႈ တေဝႃႈႁိုဝ် ၶွမ်းမႅၼ်ႉမၼ်းၼႆႉ ပေႃးဝႃႈမၼ်းၼမ်မႃး မၼ်းလႅပ်ႈတေႁၢႆၵႂႃႇပႅတ်ႈႁဵတ်းၼႆၶႃႈ ယွၼ်ႉၼႆၼေႃႈ။ ၶႃႈ ၶႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈ ၼႆ ပေႃးၼၼ်ၼႆ ၸူဝ်ႈၼွင်ႉၵႂႃႇတူၺ်း ဢၼ်ၼႂ်းၶွမ်းမႅၼ်ႉၶႃႈၼေႃႈ ပီႈၶိုၼ်းတေဢဝ်ၶၢဝ်ႇထႅင်ႈႁူဝ်ၼိုင်ႈ မႃးၾၢၵ်ႇတွၼ်ႈပၼ် ပီႈၼွင်ႉၶဝ်ထႅင်ႈၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဢၼ်ၼႆႉၶႃႈ သိုၵ်းမၢၼ်ႈယိုတ်းမိူင်း ယိုဝ်းမၢၵ်ႇလူင်သႂ်ႇ ၼႂ်းမူႇဝၢၼ်ႈ တီႈဝဵင်းမူႇၸေႊ တႅၵ်ႇတိူဝ်ႉသႂ်ႇႁၢၼ်ႉၶၢႆၶူဝ်းၵုၼ်ႇ လႄႈ ႁိူၼ်းၵူၼ်းမိူင်းၼႆၶႃႈဢေႃႈ။ ဢၼ်ၼႆႉ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 11 ပီ 2023 ယၢမ်းၵၢင်ၼႂ် 10 မူင်းပၢႆ 20 မိၼိတ်ႉၼၼ်ႉ သိုၵ်းမၢၼ်ႈဢၼ်ပၵ်းဝႆႉတီႈလူင်ၶၢင် တပ်ႉၵဝ်ႇၶွမ်ႇမိဝ်ႇၼိတ်ႉၼၼ်ႉ ယိုဝ်းမၢၵ်ႇလူင်သႂ်ႇၼႂ်းဝၢၼ်ႈတူင်ႈၶၢၼ်တႂ်ႈၼႆၶႃႈ ႁႃႈလုၵ်ႈ တႅၵ်ႇတိူဝ်ႉသႂ်ႇႁၢၼ်ႉၶၢႆၶူဝ်းၵုၼ်ႇ လႄႈ ႁိူၼ်းယေးၵူၼ်းဝၢၼ်ႈ လူႉၵွႆၸွမ်းၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇၼႆၶႃႈ။ ၵူၼ်းပိုၼ်ႉတီႈဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈယိုဝ်းမၢၵ်ႇလူင်ၶဝ်ႈဝၢၼ်ႈတူင်ႈၶၢၼ်တႂ်ႈ ႁႃႈလုၵ်ႈၼႆၶႃႈ တႅၵ်ႇတိူဝ်ႉသႂ်ႇလၢၼ်ႉၸၢႆးဢွင်ႇၼႅင်ႇ လႄႈ ႁိူၼ်းၵူၼ်းမိူင်းထႅင်ႈလင်ၼိုင်ႈ။ လွင်ႈလူႉသုမ်းၼၼ်ႉတႄႉ ၶႃႈႁဝ်းပႆႇႁူႉတႅတ်ႈတေႃးၼႆၶႃႈ။ ထိုင်မႃးယၢမ်းၵၢင်ၼႂ် 10 မူင်းၶိုင်ႈ သိုၵ်းလွႆသမ်ႉ ယူႇတီႈဝၢၼ်ႈၵွင်းမႆႉႁူင်းၼႆၶႃႈၼေႃႈ ၾၢႆႇဢွၵ်ႇဝၢၼ်ႈၼမ်ႉပၢၼ်း ယိုဝ်းမၢၵ်ႇသႅၼ်း 60 mm သွင်လုၵ်ႈ ၵႂႃႇတူၵ်းတၢင်းဢေးသျႃးဝေႃး တၢင်းၶဝ်ႈဝဵင်းမူႇၸေႊၼၼ်ႉၶႃႈၼႆၶႃႈ။ မိူဝ်ႈဝႃးဝၼ်းထီႉ 12 ယၢမ်းၵၢင်ၼႂ် သိုၵ်းမၢၼ်ႈၸႂ်ႉၵူၼ်းဝၢၼ်ႈတူင်ႈၶၢၼ်တႂ်ႈ ၶၢႆႉပၢႆႈသေ ယၢမ်းလဵဝ်ၵူၼ်းဝၢၼ်ႈတႄႉ ၶၢႆႉဢွၵ်ႇပၢႆႈဝႆႉမူတ်းယဝ်ႉၼႆၶႃႈဢေႃႈ။ ဝၼ်းထီႉ 11 ယၢမ်းဝၢႆးဝၼ်း 3 မူင်းၶိုင်ႈၼႆႉၵူၺ်း သိုၵ်းမၢၼ်ႈတီႈတပ်ႉလူင်ၶၢၼ်ၼၼ်ႉ ၶိုၼ်းယိုဝ်းမၢၵ်ႇလူင်ၵႂႃႇတၢင်းဝၢၼ်ႈတူင်ႈၶၢၼ်တႂ်ႈထႅင်ႈႁႃႈလုၵ်ႈသေ သိုၵ်း TNLA သမ်ႉ ထွႆၵႂႃႇတၢင်းၾၢႆႇလင်ပမ်ႉၼမ်ႉမၼ်း ဝၢၼ်ႈတူင်ႈၶၢၼ်တႂ်ႈဝႆႉၼႆ။ ဢၼ်ၼႆႉၵေႃႈ ၽူႈတူင်ႉၼိုင်ၼႂ်းၵၢၼ်သိုၵ်း တၢင်းပွတ်းထုင်ႉမၢဝ်း လၢတ်ႈၼႄၼင်ႇၼႆၶႃႈ။ တႄႇဢဝ်ဝၼ်းထီႉ 7 လိူၼ်ထူၼ်ႈ 11 ပီ 2023 မႃး ႁၢၼ်ႉတေႃႇထိုင်ယၢမ်းလဵဝ် ၵူၼ်းမိူင်းဝဵင်းၼမ်ႉၶမ်း ဢွၼ်ၵၼ်ပၢႆႈၽေးသိုၵ်း ႁွတ်ႈထိုင်ဝႆႉတီႈဝဵင်းမူႇၸေႊ ၼပ်ႉႁူဝ်ပၢၵ်ႇ ၵမ်ႈၼမ်ပၢႆႈသွၼ်ႈဝႆႉယူႇတီႈ ၸွမ်းဝတ်ႉမုၼ်ၸဝ်ႈ ၵျွင်းၶရိယၢၼ်ႇ လႄႈ ႁိူၼ်းယေးပီႈၼွင်ႉၽႂ်မၼ်းၼႆၶႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ယွၼ်ႉဝႃႈ ၵူၼ်းပၢႆႈၽေးသိုၵ်းႁဝ်းၶႃႈ ၵႆႉမီးလွင်ႈၶဝ်ႈဢွၵ်ႇယူႇတႃႇသေႇလႄႈ ၶေႃႈမုၼ်းတႅတ်ႈတေႃးတႄႉ ပႆႇႁူႉလီလီၼႆၶႃႈ။ မၢင်ၵေႃႉ ၸိူဝ်းမီးလုၵ်ႈလၢင်းၵႂႃႇႁဵတ်းၵၢၼ်ဝႆႉတၢင်းမိူင်းၶႄႇၼၼ်ႉ ဢွၼ်ဢဝ်ၵၼ်ႁဵတ်းပပ်ႉၶၢမ်ႈလႅၼ်လိၼ်သေ ၵႂႃႇႁႃလုၵ်ႈလၢင်းၽႂ်မၼ်း ၸိူဝ်းၼၼ်ႉၵေႃႈမီးၼႆၶႃႈ။ ၸိူဝ်းယူႇဝႆႉၸွမ်းႁိူၼ်းယေးပီႈၼွင်ႉၽႂ်မၼ်းၵေႃႈ မိူၼ်ၸိူင်ႉတၢင်းဝဵင်းမူႇၸေႊ ၸိူဝ်းၼႆႉၵေႃႈ ဢေႃႈ မီးၼမ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ငဝ်းလၢႆးတၢင်းဝဵင်းၼမ်ႉၶမ်းႁဝ်းၶႃႈၼေႃႈ။ ၸႂ်ႈၶႃႈဢေႃႈ။ ၶႃႈ။ ဢၼ်ၸိူဝ်းပၢႆႈလႆႈၵေႃႈပၢႆႈၼၼ်ႉၶႃႈၼႃႇၼေႃႈ။ ဢၼ်ၼမ်ပၢႆႈလႆႈၵေႃႈယူႇဝႆႉ ၸိူဝ်းၼၼ်ႉၵေႃႈ မီးတၢင်းယၢပ်ႇၽိုတ်ႇတၢင်းၼမ် ပိူင်လူင်မၼ်းတႄႉၵေႃႈ လွင်ႈၵိၼ်လွင်ႈယႅမ်ႉၼၼ်ႉၶႃႈဢေႃႈ။ ဢေႃႈၶႃႈ ပေႃးၼႆ ႁဝ်းၶႃႈၵႂႃႇတူၺ်း ဢၼ်တီႈပီႈၼွင်ႉၶႃႈ တူင်ႉတၵ်ႉမႃးဢိတ်းၼိုင်ႈၼႆၶႃႈဢေႃႈ။ ၵေႃႈတေမီးၼမ်ၶႃႈၼေႃႈ မိူဝ်ႈၼႆႉမီး 60 ပၢႆၶႃႈဢေႃႈ။ ၶႃႈ။ ဢေႃႈၶႃႈ ၵေႃႈၵမ်ႈၼမ်တႄႉ တေတူင်ႉတၵ်ႉမႃးဝႃႈ ယူႇတၢင်းလႃႈသဵဝ်ႈ ထွမ်ႇယူႇၼႆၶႃႈ၊ ယူႇတၢင်းၼမ်ႉလၢၼ်ႈ မိူင်းၵွၵ်ႇ ၸိုင်ႈထႆးၼႆၶႃႈ၊ ၼမ်ႉပွင်ႈ ပၢင်လူင် လွႆလႅမ် ၼမ်ႉၸၢင် ၸိူဝ်းၼႆႉသေ ထွမ်ႇပၼ်ႁႅင်းယူႇၼႆၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းသီႇပေႃႉ လႃႈသဵဝ်ႈ ၸိူဝ်းၼႆႉၵေႃႈ ႁပ်ႉထွမ်ႇငိၼ်းလီ ၸႅင်ႈလႅင်းလီယူႇၼႆၶႃႈဢေႃႈ။ ဢေႃႈၶႃႈ။ မိူဝ်ႈၼႆႉ ငဝ်းလၢႆးတၢင်းသႅၼ်ဝီ ပဵၼ်ႁိုဝ်ၽွင်ႈၼႆၶႃႈဝႃႈ။ ဢေႃႈၶႃႈ ၵေႃႈၸိူင်ႉၼင်ႇဝႃႈၵႂႃႇၶႃႈၼေႃႈ ဢၼ်ၵူၼ်းပၢႆႈၽေးတၢင်းသႅၼ်ဝီႁဝ်းၶႃႈၼႆႉတႄႉၵေႃႈ ပၢႆႈမႃးတၢင်းလႃႈသဵဝ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆ ဢၼ်ၵူၼ်းဝဵင်းလႃႈသဵဝ်ႈႁဝ်းၶႃႈ ၵူၼ်းၼႂ်းၸႄႈဝဵင်းလႃႈသဵဝ်ႈၶႃႈ ဢၼ်ယၢပ်ႇၽိုတ်ႇယူႇမိူဝ်ႈလဵဝ်ၼႆႉတႄႉၵေႃႈ လႆႈငိၼ်းဝႃႈ လွင်ႈၶဝ်ႈ မၢၵ်ႇၶဝ်ႈတဝ်ႈၼမ်ႉၶႃႈၼေႃႈ။ ဢေႃႈ ၵေႃႈ ၶႃႈ ပေႃးဝႃႈၽုၵ်ႇဝႆႉယဝ်ႉ ၶဝ်ႈၼႆႉလိူင်ၼႆႉၼႃႇ ႁူင်းမၼ်းၵွၼ်ႇၼႆႉၼႃႇ တေလႆႈပၢတ်ႇယဝ်ႉၼႆ ၵူၺ်းၵႃႈဝႃႈ ဢမ်ႇပဵၼ်ပၢတ်ႇ ဢမ်ႇၸၢင်ႈႁဵတ်းႁိုဝ် လူင်းတူင်ႈလူင်းၼႃးၼၼ်ႉၶႃႈၼေႃႈ။ ၵေႃႈပေႃးဝႃႈ တေလူင်းတူင်ႈလူင်းၼႃးၵေႃႈ သမ်ႉၵူဝ်သိုၵ်းမၢၼ်ႈၶဝ် မၢၵ်ႇမႃးပွႆႇၼႆ ၵူဝ်သိုၵ်း သေၸုမ်းၸုမ်း ထၢင်ႇၽိတ်းထၢင်ႇထိူမ်ယဝ်ႉလႄႈ ဢဝ်မႃးယိုဝ်းၵွင်ႈလူင်သႂ်ႇလႄႈၼႆ ၸိူဝ်းၼႆႉတႄႉၵေႃႈ မီးလွင်ႈမႆႈၸႂ်ၼၼ်ႉၶႃႈၼေႃႈ ပႆႇၸၢင်ႈမိူဝ်းပၢတ်ႇၶဝ်ႈၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ တၢင်းသႅၼ်ဝီၼႆႉ ငိၼ်းဝႃႈ ၵပ်းသိုပ်ႇၵၼ်ၵေႃႈ ယၢပ်ႇၼႆၶႃႈၼေႃႈ ပေႃးဝႃႈဢမ်ႇမႃးၸွမ်းမီးတိင်ႇၼၼ်ႉၶႃႈၼႃႇၼေႃႈ တီႈလႆႈလႅင်းၾူၼ်းၼၼ်ႉၵေႃႈ မၼ်းလႆႈလွင်ႈၵပ်းသိုပ်ႇၵူႈတီႈၼႆၶႃႈ။ ၵွပ်ႈၼၼ်လႄႈ မၢင်ၸိူဝ်းၵေႃႈဝႃႈ ဢမ်ႇလႆႈလွင်ႈၵပ်းသိုပ်ႇတၢင်းႁိူၼ်း မႆႈၸႂ်ဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ ႁဝ်းၶႃႈယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ ၵေႃႈၵပ်းသိုပ်ႇႁႃၵူၼ်းပိုၼ်ႉတီႈ လၢႆလၢႆတၢင်း လၢႆလၢႆၾၢႆႇၼၼ်ႉၶႃႈၼေႃႈ။ မၢင်တီႈမၢင်တၢင်းၵေႃႈ ယွၼ်ႉပိူဝ်ႈငဝ်းလၢႆး ဢိၼ်ႇထႃႇၼႅတ်ႉဢမ်ႇလီ ယွၼ်ႉပိူဝ်ႈငဝ်းလၢႆးလႅင်းၾူၼ်းဢမ်ႇလီၼႆၵေႃႈ ဢမ်ႇတိတ်းတေႃႇလႆႈၵေႃႈမီးၼၼ်ႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ႁူႉဝႃႈ တိတ်းတေႃႇလႆႈၵႃႈၼၼ်ႉၵႃႈၼႆႉၽွင်ႈၼႆၵေႃႈ ယႃႇပေလိုမ်း သူင်ႇမႃးၶေႃႈမုၼ်းလႄႈသင် ၼႂ်းမၢႆၾူၼ်းၸိူဝ်းၼႆႉလႄႈသင်ၼႆၵေႃႈ ၵမ်ႉၸွႆႈမႃးပၼ်လႆႈယူႇၶႃႈ။ ၼႆၵေႃႈ ယူႇၶႄႇတေၸၢင်ႈၸွႆႈထႅမ်ၵၼ်လႆႈၼၼ်ႉၶႃႈၼေႃႈ။ ၸိူင်ႉဝႃႈ ၵူၼ်းပၢႆႈၽေးလႆႈၶမ်ဝႆႉတီႈၼၼ်ႈတီႈၼၼ်ႈဢေႃႈ ၸွႆႈပၼ်ၸွင်ႇလႆႈၶႃႈ သင်သေၼႆၵေႃႈ ႁဝ်းၶႃႈယူႇၸၢင်ႈသူင်ႇလႆႈၶေႃႈမုၼ်းပၼ်ၵၼ် မိူၼ်ၸိူင်ႉၸုမ်းၸွႆႈတူင်ႇဝူင်းၵူၼ်းၶဝ်ၼႆ မိူဝ်ႈလဵဝ်ၵေႃႈ တုၵ်းယွၼ်းဝႃႈ ႁႂ်ႈၸွႆႈလႆႈလီလီၼၼ်ႉၶႃႈၼေႃႈ။ ၵွပ်ႈဝႃႈ မၢင်တီႈမၢင်တၢင်းၼႆ တွၼ်ႈတႃႇဝႃႈ တေၶဝ်ႈၵႂႃႇႁႃၸုမ်း ဢၼ်ပၢႆႈၽေးၸိူဝ်းၼၼ်ႉ မၼ်းၶဝ်ႈႁႃထိုင်တီႈလႆႈၵေႃႈမီးၼၼ်ႉၶႃႈၼေႃႈ။ ၵမ်းၵူဝ်မႃး လွင်ႈၵိၼ်ယၢမ်ႈၸိူဝ်းၼႆႉ ဢမ်ႇၶိုတ်းတၼ်း ဢမ်ႇပဵင်းပေႃးၼႆၵေႃႈ ၸၢင်ႈတုမ်ႉတိူဝ်ႉပၢႆးယူႇလီထႅင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးပီႈၼွင်ႉၶဝ်ၶႃႈ ထၢမ်ဝႆႉဝႃႈ မႃႇသျႄႇလေႃးၼႆႉ ပဵၼ်သင်ၼႆၶႃႈဢေႃႈ။ မႃႇသျႄႇလေႃးတႄႉၵေႃႈ မၼ်းပဵၼ်ၸိူင်ႉဝႃႈ ယူႇတီႈ ၽူႈဢၼ်ဢုပ်ႉဝၢၼ်ႈဢုပ်ႉမိူင်းဝႆႉၼၼ်ႉ မၼ်းတေလႆႈဝႃႈ ပေႃးတေလၢတ်ႈၵေႃႈ ပဵၼ်ပိူင်သိုၵ်းၼိုင်ႈဢၼ်ၼၼ်ႉၶႃႈၼေႃႈ။ ၵေႃႈပဵၼ်ပိူင်သိုၵ်းၼိုင်ႈဢၼ် ၶဝ်သင်ႇမႃးၼႆ ပေႃးဢမ်ႇႁဵတ်းၸွမ်းၵေႃႈၼႆ မိူၼ်ၸိူင်ႉၼင်ႇဝႃႈ ၶဝ်ၶႂ်ႈယိုဝ်းၵေႃႈ ၶဝ်တေယိုဝ်းလႆႈၼၼ်ႉၶႃႈၼေႃႈ။ ဢၼ်ၼႆႉ ပဵၼ်ၽႂ်ၵေႃႈ တေဢမ်ႇၸၢင်ႈၵႂႃႇဢဝ်လွင်ႈၶဝ်လႆႈၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ် ငဝ်းလၢႆးၶိုၵ်ႉၶၵ်ႉ ပေႃးဝႃႈဢမ်ႇႁဵတ်းၸွမ်းၵေႃႈ ၺႃးတႄႉၼၼ်ႉၶႃႈၼႃႇ။ ၸႂ်ႈၶႃႈ။ ဢေႃႈ ပဵၼ်ပိူင်သိုၵ်းၽွင်းငမ်းၵမ်းသိုဝ်ႈ ယူႇတီႈဢၼ်ၸၼ်ႉသုင်မၼ်း ႁႂ်ႈၵေႃႈသိသင်ႇမႃးၶႃႈၼေႃႈ။ ၽူႈဢုပ်ႉပိူင်ႇဢၼ်ၼႂ်းပိုၼ်ႉတီႈၼၼ်ႉ ဢမ်ႇဝႃႈတေႁဵတ်းၵၢၼ်ၽၢႆႇပၼ်ၶေႃႈသင်ႇၸိူင်ႉႁိုဝ်ၵေႃႈယဝ်ႉ ယူႇတီႈမၼ်းပၼ်လႆႈၵမ်းသိုဝ်ႈ ႁဵတ်းၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၶဝ်ၶႃႈ တေၵႂႃႇတေပႆၵေႃႈ ႁႂ်ႈဢွၼ်ၵၼ်ၾၢင်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ လႆႈႁၼ်ထႅင်ႈၵေႃႉၼိုင်ႈၶႃႈၼေႃႈ ပၼ်တၢင်းႁၼ်ထိုင်မႃး ၵႅဝ်ႈၵႅဝ်ႈၼႆၶႃႈ။ ယဝ်ႉၼႆ ဢမ်ႇမုင်ႈမွင်းယဝ်ႉ တႃႇမိူင်းတႆးႁဝ်း တေၵတ်းယဵၼ် ပေႃးမီးသိုၵ်းၸူၼ်ၼႆႉယူႇၼႆၶႃႈ။ ဢေႃႈၶႃႈ ၼႆႉတႄႉၵေႃႈ ႁဝ်းၶႃႈယုမ်ႇယမ်ဝႃႈ ပေႃးမီးလွင်ႈလီၵေႃႈ တေမီးလွင်ႈႁၢႆႉ၊ ပေႃးမီးလွင်ႈႁၢႆႉၵေႃႈ တေမီးလွင်ႈလီ။ ၸႃႉမီးလီဢမ်ႇပေႃႇ ဢၼ်ပီႈၼွင်ႉ ဢၼ်ၵူၼ်းထဝ်ႈၵူၼ်းၵႄႇႁဝ်းၵႆႉဝႃႈၶႃႈၼေႃႈ။ ၸႃႉမီးလီဢမ်ႇပေႃႇၼႆ ပေႃးဝႃႈၸႃႉမႃးယဝ်ႉၵေႃႈ လွင်ႈလီၵေႃႈ တိုၼ်းတေမႃးၸွမ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေၽုမ်ႈၸႂ်တူၵ်း ယႃႇပေၽုမ်ႈထတ်းၸႂ်တူၵ်းသေၵေႃႈ ပၼ်ၸၢတ်ႈပၢၼ်ႁဝ်းသုမ်းၵႂႃႇၸွမ်းၼၼ်ႉၶႃႈၼေႃႈ။ ဝႃႈပဵၼ်လႆႈတႄႉၵေႃႈ ဝႆႉၸႂ်ၵႅၼ်ႇၶႅင်။ သင်ၸိူဝ်ႉဝႃႈ ႁဝ်းမီးပီႈၼွင်ႉပွင်ပၢႆ ဢၼ်တိုၵ်ႉပၢႆႈၽေးယူႇၼႆၵေႃႈ ၶတ်းၸႂ်ပၼ်ႁႅင်းၸႂ်ၵၼ်၊ ယႃႇပေပွႆႇပိုၼ်ႉပွႆႇပႅတ်ႈၵၼ်။ ဢၼ်ၼႆႉ မီးႁႅင်းၸႂ်ၼႆႉၵေႃႈယဝ်ႉၶႃႈ၊ မီးၵႂၢမ်းပၼ်ႁႅင်းၵၼ်ၵေႃႈယဝ်ႉၶႃႈ၊ ဢၼ်ႁဝ်းၶႃႈတေၸွႆႈၵၼ်လႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈယူႇတီႈၼိုင်ႈလႄႈတီႈၼိုင်ႈၼႆႉ ႁဝ်းၶႃႈတေၶဝ်ႈႁႃၵၼ်သမ်ႉဢမ်ႇလႆႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ယဝ်ႉၵေႃႈ မၢင်တီႈမၢင်တၢင်းၼႆႉ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်း ဢမ်ႇၶႅမ်ႉဢမ်ႇလႅပ်ႈလႄႈၼႆ တွၼ်ႈတႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇ၊ တေဝႃႈမီးငိုၼ်းမီးတွင်း ပၢႆးမၢၵ်ႈမီးၼႆၵေႃႈ မၼ်းၵေႃႈၸဵမ်ၵူၼ်းမီးၵူၼ်းၽၢၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶၢင်းၵၼ်ၵူႈၵေႃႉၼၼ်ႉၶႃႈၼေႃႈ။ ႁဝ်းၶႃႈဢမ်ႇၸွႆႈလႆႈငိုၼ်းလႆႈၶမ်းပိူၼ်ႈၼႆၵေႃႈ ႁဝ်းၶႃႈဢဝ်ၼမ်ႉၸႂ်ၸွႆႈ ပၼ်ႁႅင်းၸွႆႈ ပၼ်တၢင်းႁၼ်ထိုင်ၸွႆႈၼႆ ၸိူဝ်းၼႆႉၵေႃႈ ႁဝ်းၶဝ်ႈၸိုဝ်ႈဝႃႈ ပၼ်ႁႅင်းၵၼ်ယူႇၼၼ်ႉၶႃႈၼေႃႈ။ ယႃႇပေၽုမ်ႈၸႂ်တူၵ်းၶႃႈၼႆ ၸိူဝ်းဢၼ်ယူႇတီႈၵႆ ဢၼ်ၸိူဝ်းဢၼ်ယူႇတၢင်းၼွၵ်ႈမိူင်း တၢင်ႇတီႈသီႇလႅၼ်ၼႆၵေႃႈ ႁႂ်ႈၵႆႉၵႆႉပၼ်ႁႅင်းၸႂ် ၵူၼ်းၼႂ်းပိုၼ်ႉတီႈၽွင်ႈ။ ယႃႇပေၽုမ်ႈဝႃႈ ဢၼ် ယႃႇပေၼႅတ်ႈၵႂႃႇၶၢင်းၼႄၵူၼ်းဢၼ်တိုၵ်ႉပၢႆႈၽေးယူႇတေႃႈလဵဝ်ၼႆႉၼၼ်ႉၶႃႈၼေႃႈ။ တီႈတႄႉမၼ်း ၵူၼ်းပၢႆႈၽေးၼႆႉ သမ်ႉပေႃးလိူဝ်ၸႂ်ဝႆႉယူႇ ၼႃႇဢႃးလႃးယဝ်ႉၼႆ ႁဝ်းသမ်ႉတေၵႂႃႇဝႃႈ ဢူဝ်း ဝၢၼ်ႈမိူင်းႁဝ်းၼႆႉ ဢမ်ႇၵတ်းယဵၼ်လႆႈယဝ်ႉယူဝ်ႉ၊ ဝၢၼ်ႈမိူင်းႁဝ်းၼႆႉ ၵႂႃႇယဝ်ႉယူဝ်ႉ ၸိူင်ႉၼႆ ယႃႇပေၵႂႃႇလၢတ်ႈၽၢႆႇၼႃႈၶဝ်ၼႆ ၶတ်းၸႂ်ပၼ်ႁႅင်းၶဝ်ႁႂ်ႈလႆႈၼၼ်ႉၶႃႈၼေႃႈ။ ဢၼ်ၼႆႉယူႇတီႈ ႁဝ်းၶႃႈ သွင်ၵေႃႉပီႈၼွင်ႉၶႃႈၼေႃႈ။ ၵေႃႈယွၼ်းတၢင်းႁူမ်ႈမိုဝ်း ပီႈၼွင်ႉၶႃႈ ၵူႈတီႈၵူႈတၢင်း ႁႂ်ႈမေႃပၼ်ႁႅင်းၵၼ် ႁႂ်ႈမေႃပၼ်ၾၢင်ႉၵၼ် ၸိူင်ႉၼႆၵေႃႈ တေလီတီႈသုတ်းၼႆၶႃႈ။ ဢေႃႈၶႃႈ ပေႃးၼၼ်ၼႆ ၼွင်ႉငိုၼ်းႁွမ် မိူဝ်ႈၼႆႉ ၶၢဝ်းယၢမ်းႁဝ်းၶႃႈၵေႃႈ တေလႆႈဝႃႈ သုတ်းသဵင်ႈၵႂႃႇယဝ်ႉၼေႃႈ။ ပေႃးၼၼ်ၼႆ မိူဝ်ႈၼႆႉၶႃႈၼေႃႈ ၶႃႈႁဝ်း ၸၢႆးသႅင်ယွတ်ႈ လႄႈ ၼွင်ႉငိုၼ်းႁွမ် မႃးႁူပ်ႉထူပ်းၵၼ် ပီႈၼွင်ႉၶႃႈ တီႈၼႂ်းလၢႆးၵၢၼ် ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇငၢဝ်းလၢႆလၢႆႁူဝ်ၼႆၶႃႈ။ သင်ဝႃႈ ပီႈၼွင်ႉၶႃႈ ထွမ်ႇဢမ်ႇၶိုတ်းၼႆၵေႃႈ ပေႃးဝႃႈ လၢႆႉဢၼ်ၼႆႉ ႁဝ်းၶႃႈ ယဝ်ႉၵႂႃႇၼႆၵေႃႈ ၵႂႃႇထွႆလင်ႁေၵေႃႈ ထွမ်ႇၶိုၼ်း ငဝ်ႈတေႃႇပၢႆလႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶႃႈ လၢတ်ႈၼႄၼင်ႇၼႆသေၼႆ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေယွၼ်းသူင်ႇသင်ႇပီႈၼွင်ႉၶႃႈ မွၵ်ႈၼႆႉၵွၼ်ႇၶႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းထိုင်ပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်း ဢၼ်မႃးႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ မီးၶၢဝ်ႇငၢဝ်းၸိူင်ႉႁိုဝ်ၵေႃႈ ၸွႆႈမွၵ်ႇၸွႆႈလၢတ်ႈမႃးပၼ်ႁဝ်းၶႃႈၵေႃႈလႆႈယူႇၼႆၶႃႈ။ ဢေႃႈ ႁဝ်းၶႃႈၵေႃႈသိုပ်ႇၸွႆႈထႅမ်ပိုၼ်ၽႄႈပၼ် ႁႂ်ႈပေႃးႁူႉငဝ်းလၢႆးတင်းမိူင်းၼၼ်ႉၶႃႈၼေႃႈ တီႈၼိုင်ႈလႄႈတီႈၼိုင်ႈၼႆၶႃႈ။ ၵေႃႈယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းသေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈလႄႈ ႁဝ်းၶႃႈၸင်ႇၶိုၼ်းမႃးထူပ်းၵၼ်ထႅင်ႈတီႈၼႂ်းဝၼ်းမႂ်ႇၼႆၶႃႈ။ ဢေႃႈ ယွၼ်းသူးပၼ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်လႄႈ ႁႂ်ႈလွတ်ႈၽေးၶဵၼ် ၵူႈၸိူဝ်ႉၵူႈလွင်ႈသေၵမ်းၼႆၶႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။